တေမႃးလၢတ်ႈလူၺ်ႈလွင်ႈ မိူင်းဢၼ်မၢၵ်ႈမီးလီပဵၼ်ၼႂ်းၵမ်ႇၽႃႇၼႆႉၶႃႈၼေႃႈ။ သမ်ႉပေႃးလႆႈပဵၼ်မိူင်းၵွတ်ႇမိူင်းၽၢၼ်ၵႂႃႇၼႆၵေႃႈမီးၼႆၶႃႈၼေႃႈ။ မိူင်းဢၼ်ပဵၼ်ၵွတ်ႇၵွတ်ႇၽၢၼ်ၽၢၼ်သေလႄႈ သမ်ႉပဵၼ်မိူင်းဢၼ်မၢၵ်ႈမီးလီပဵၼ်ၵႂႃႇၼႆၵေႃႈမီးၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းမိူင်းဢၼ်တီႈဝႃႈ မၢၵ်ႈမီးလီပဵၼ်ၵႂႃႇသေလႄႈ သမ်ႉလႆႈပဵၼ်မိူင်းၵွတ်ႇၽၢၼ်ၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ မီးယူႇမိူင်းလႂ်ၼႆၶႃႈၼေႃႈ။ မိူင်းဢၼ်ၼၼ်ႉတႄႉၵေႃႈ ပဵၼ်မိူင်းဝေႇၼေႇသုဝေႇလႃႇၼႆၶႃႈၼေႃႈ။ မိူင်းဝေႇၼေႇသုဝေႇလႃႇ မိူင်းဢၼ်ၼႆႉၼႆၵေႃႈ မိူဝ်ႈဢွၼ်တၢင်းၼႆႉၵေႃႈ တေပဵၼ်မိူင်းသထေးလူင်မိူင်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းၶဝ်ၼႆႉဢွၵ်ႇၼမ်ႉမၼ်းၶႃႈၼေႃႈ၊ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉ ယဝ်ႉၵေႃႈသမ်ႉဢွၵ်ႇပဵၼ်ၸႃႇလီႇမၼ်းၼႆၶႃႈၼေႃႈ။ ၵေႃႈလႆႈၶၢႆလီၼႃႇၶႃႈၼေႃႈ။ မိူဝ်ႈ 1950 ၼႆႉၶႃႈၼေႃႈ၊ မိူဝ်ႈသၵ်ႉၵရဵတ်ႈ 1950 ၼႆႉ ဢမေႇရိၵၢၼ်ႇၶဝ်မႃးၵူတ်ႇထတ်းတူၺ်းႁၼ် ၼႂ်းၼႃႈလိၼ်ၶွင်မိူင်းဝေႇၼေႇသုဝေႇလႃႇၼႆႉ မီးၼမ်ႉမၼ်း ဝေႃႇၼမ်ႉမၼ်းၼႆၶႃႈၼေႃႈ။ ဢမေႇရိၵၢၼ်ႇၶဝ်ၵေႃႈ မႃးလူင်းတိုၼ်းလၢင်း မႃးၶုတ်းဝေႃႇၼမ်ႉမၼ်းၶႃႈၼေႃႈ မိူဝ်ႈ 1950 ၶႃႈၼေႃႈ။ ႁဵတ်းၼၼ်ႁေလႄႈ မိူင်းၶဝ်ၼႆႉၵေႃႈ မၢၵ်ႈမီးလီပဵၼ်မႃး ယွၼ်ႉပိူဝ်ႈၼမ်ႉမၼ်းၶႃႈၼေႃႈ။ မိူဝ်ႈပႆႇထူပ်းႁၼ်ဝေႃႇၼမ်ႉမၼ်းၼႆႉသမ်ႉ ၶဝ်ႁဵတ်းၵိၼ်ၵၢၼ်ႁႆႈၵၢၼ်သူၼ်ၵၢၼ်ၼႃးၵူၺ်းၵေႃႈၶႃႈ။ ယဝ်ႉၵေႃႈ ႁဵတ်းၵိၼ်ၵၢၼ်ၵႃႇၾႄႇၶႃႈၼေႃႈ။ ၽုၵ်ႇၵေႃႇၽီႇ ယဝ်ႉလႄႈ ၶၢႆဢွၵ်ႇတၢင်ႇဝၢၼ်ႈတၢင်ႇမိူင်းၼၼ်ႉၶႃႈၼႃႇၼေႃႈ။ မိူဝ်ႈၼၼ်ႉတႄႉၵေႃႈ ပႆႇပေႃးၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ၶဝ်ၵေႃႈပဵၼ်မိူင်းဢမေႇရိၵႃးတႂ်ႈၼႆၶႃႈၼေႃႈ။ မိူင်းဢမေႇရိၵႃးတႂ်ႈ မၼ်းၵေႃႈ ၸမ်ၵၼ်တင်းမိူင်းသႁရတ်ႉဢမေႇရိၵႃးၵေႃႈၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉသမ်ႉပဵၼ်မိူင်းဢမေႇရိၵႃးၼိူဝ်ၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈဢမ်ႇၸႂ်ႈမိူင်းလဵဝ်ၵၼ် မၼ်းၵေႃႈႁၢင်ႇၵႆၵၼ်ၶႃႈၼေႃႈ။ ယဝ်ႉၵေႃႈ ၽိူဝ်ႇဝႃႈ မိူဝ်ႈ 1950 ၼႆႉ ဢမေႇရိၵၢၼ်ႇၶဝ် ၶဝ်ႈၵႂႃႇၶူၼ်ႉၽူပ်ႉ ထူပ်းမႅၼ်ႈဝေႃႇၼမ်ႉမၼ်းၶႃႈၼေႃႈ မိူင်းဝေႇၼေႇသုဝေႇလႃႇၼႆႉၶႃႈၼႃႇ။ ယဝ်ႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ ၵႂႃႇလူင်းတိုၼ်းလၢင်းၶုတ်းၼမ်ႉမၼ်းၼႂ်းမိူင်းၶဝ် ၶဝ်ၵေႃႈလႆႈၶၢႆၼမ်ႉမၼ်းတေႃႇဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ ၵဵပ်းၵိၼ်ၶွၼ်ႇမၼ်း ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်မိူင်းမၢၵ်ႈမီးလီပဵၼ်မႃးမိူင်းၼိုင်ႈၶႃႈၼေႃႈ။ ဝၢႆးမႃးၼႆႉၼႆ ၶဝ်ႁဵတ်းၵိၼ်ၵၢၼ်ၼမ်ႉမၼ်းၼႆႉ မၢၵ်ႈမီးလီပဵၼ်ၼႃႇယဝ်ႉၼႆ ၶႂ်ႈဝႃႈမီးၵၼ်ၵူႈႁိူၼ်းၶႃႈ ဢမ်ႇမီးၵူၼ်းၽၢၼ်ဢဝ်ၶႃႈၼႃႇ။ ၵမ်းမၼ်း ၽိူဝ်ႇဝႃႈပိၼ်ႇပႅင်းလူင်ပွင်ၸိုင်ႈမၼ်းမႃးၼႆ ၶဝ်ၵေႃႈလိူၵ်ႈတင်ႈၶႃႈၼေႃႈ လိူၵ်ႈတင်ႈပိၼ်ႇပႅင်းလူင်ပွင်ၸိုင်ႈမၼ်းမႃး။ ပေႃးလူင်ပွင်ၸိုင်ႈၵေႃႉမႂ်ႇၶိုၼ်ႈမႃးၼႆၵေႃႈ ၵမ်းမႂ်ႇ မိူဝ်ႈ 2013 14 ၼႆႉၶႃႈၼေႃႈ မိူဝ်ႈၽွင်းၼၼ်ႉၼႆႉ လူင်ပွင်ၸိုင်ႈၵေႃႉမႂ်ႇၼႆႉ ၶိုၼ်ႈမႃးႁေၼႆၵေႃႈ မႃးယိုတ်းဢဝ်ဝေႃႇၼမ်ႉမၼ်းၸိူဝ်းၼႆႉပႅတ်ႈမူတ်း ဢဝ်ပဵၼ်ၶွင်လူင်ပွင်ၸိုင်ႈၵႂႃႇၶႃႈၼေႃႈ။ မိူဝ်ႈဢၼ်ၵႂႃႇၶုတ်းၼႆႉ မၼ်းပဵၼ်ၶွင်ဢေႇၵၶျူၼ်းၼၼ်ႉၶႃႈၼေႃႈ။ ဢေႇၵၶျူၼ်းၵေႃႈ ပွင်ႇဝႃႈ ပုၵ်ႉၵလိၵ ၵုမ်ႇပၼီႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵမ်းမႂ်ႇ ၵႂႃႇယိုတ်းဢဝ်ဝေႃႇၼမ်ႉမၼ်းၸိူဝ်းၼႆႉႁေၶႃႈၼေႃႈ။ ယဝ်ႉၵေႃႈ ႁမ်ႉမႃးၶႅင်ႇၶိုၼ်းတင်းဢၼ်ဢေႇၵၶျူၼ်းၼႆႉၶႃႈၼေႃႈ တင်းလူင်ပွင်ၸိုင်ႈ။ ၵမ်းၼႆႉ တင်းဢေႇၵၶျူၼ်းၶဝ်ၵေႃႈ မႃးတေႃႇသူႈလူင်ပွင်ၸိုင်ႈဢမ်ႇလႆႈ ႁဵတ်းၼႆလႄႈ ဢေႇၵၶျူၼ်းၶဝ် ပုၵ်ႉၵလိၵ ပၢႆႇၵုမ်ႇပၼီႇၶဝ်ၸိူဝ်းၼႆႉၵေႃႈ သူႈဢၼ်ၼၼ်ႉဢမ်ႇလႆႈ ၶဝ်ၵေႃႈလႆႈၸဵင်ႉၵႂႃႇၼၼ်ႉၶႃႈၼေႃႈ။ ဝေႃႇၼမ်ႉမၼ်းၶဝ်ၵေႃႈလႆႈႁၢမ်းၵႂႃႇ ႁဵတ်းၼႆလႄႈ ၶဝ်ၵေႃႈထွၼ်တူဝ်ဢွၵ်ႇမိူင်းၵႂႃႇ ႁဵတ်းၼႆႁေၵေႃႈ ၵမ်းမႂ်ႇ လူင်ပွင်ၸိုင်ႈဝေႇၼေႇသုဝေႇလႃႇၼႆႉၵေႃႈ သိုဝ်ႉသဵင်ၵၢင်ၸႂ်ၵူၼ်းမိူင်းၼၼ်ႉၶႃႈၼႃႇ။ ပေႃးလိူၵ်ႈတင်ႈမႃးပွၵ်ႈလႂ်ၵေႃႈဝႃႈ ပေႃးလိူၵ်ႈတင်ႈႁဝ်းတႄႉ ႁဝ်းတေဢမ်ႇပၼ်ႁဵတ်းၵၢၼ် ႁႂ်ႈၵူၼ်းမိူင်းၼႆႉ ယူႇလီၵိၼ်ဝၢၼ်တႃႇသေႇ။ ၵွပ်ႈပိူဝ်ႈဝႃႈ မိူင်းႁဝ်းၼႆႉ ဢွၵ်ႇၼမ်ႉမၼ်းႁဵတ်းၼႆ ဢမ်ႇပၼ်ၵူၼ်းမိူင်းႁဵတ်းၵၢၼ် ႁႂ်ႈၵူၼ်းမိူင်းၵေႃႈ ဢမ်ႇမေႃႁဵတ်းၵၢၼ်ႁဵတ်းငၢၼ်းႁေ လႆႈၶၢႆၼမ်ႉမၼ်းႁေၵေႃႈ လဵင်ႉၵူၼ်းမိူင်းႁဵတ်းၼႆ ႁဵတ်းၵႂႃႇႁဵတ်းမႃး ဝၼ်းၼိုင်ႈၼႆႉ ဢဝ်ၵႃႈၶၼ်ၼမ်ႉမၼ်းတူၵ်းၼၼ်ႉၶႃႈၼႃႇ။ ပေႃးဝႃႈၵႃႈၶၼ်ၼမ်ႉမၼ်းတူၵ်းၵႂႃႇယဝ်ႉ ၼမ်ႉမၼ်းၶဝ်ၵေႃႈ ဢမ်ႇပေႃးၶႂ်ႈၶၢႆလီယဝ်ႉၼႆၵေႃႈ ထူပ်းတၢင်းယၢပ်ႇၽိုတ်ႇတုၵ်ႉၶၶႃႈၼေႃႈ။ ၵမ်းမႂ်ႇ ဢၼ်ၶူဝ်းၶွင် ဢၼ်တီႈၶဝ်ႁဵတ်းဢွၵ်ႇၼႂ်းမိူင်းၶဝ် ၵုမ်ႇပၼီႇဝၢင်းဢၼ်ၵေႃႈ ဢဝ်လႆႈလူႉလႆႈႁၢမ်းၵႂႃႇႁေလႄႈ ဢမ်ႇႁဵတ်းဢွၵ်ႇၼၼ်ႉၶႃႈၼႃႇ။ ႁမ်ႉသိုဝ်ႉၶူဝ်းၶွင်တၢင်ႇမိူင်းၶဝ်ႈမႃးတိၵ်းတိၵ်း ၶွင်ၵိၼ်ၶွင်ယမ်ႉ မိူၼ်ၸိူင်ႉၼင်ႇ ၼမ်ႉလိုမ်ႇၶဝ်ႁႃႉ မိူၼ်ၸိူင်ႉၼင်ႇ ဢႃႁၢၼ် ၵူႈၸိူဝ်ႉၵူႈပိူင်ၸိူဝ်းၼႆႉ ၶဝ်ႈသၢၼ်ၸိူဝ်းၼႆႉၵေႃႈ သိုဝ်ႉတၢင်ႇဝၢၼ်ႈတၢင်ႇမိူင်းမႃး။ ၵမ်းလိုၼ်းသုတ်းမႃး ၶဝ်ၼႆႉၵေႃႈ ၼမ်ႉမၼ်းၶဝ်ၵေႃႈ ၶၢႆဢမ်ႇပေႃးလႆႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁမ်ႉလႆႈသိုဝ်ႉၶူဝ်းၶွင်တၢင်ႇဝၢၼ်ႈတၢင်ႇမိူင်း ၶဝ်ႈမႃးလဵင်ႉၼႂ်းမိူင်းၸဝ်ႈၵဝ်ႇၼႆ ႁဵတ်းႁႂ်ႈလူင်ပွင်ၸိုင်ႈမၼ်းၼႆႉ ဢမ်ႇပေႃးၶႂ်ႈမၢၵ်ႈမီးလီပဵၼ် ငိုၼ်းမၼ်းၵေႃႈယွမ်းၵႂႃႇလွႆးလွႆးၶႃႈၼႃႇၼေႃႈ။ ပိူၼ်ႈဝႃႈ ႁူဝ်ဢမ်ႇမႃးၵေႃႈႁၢင်ႈႁႅင်း တၵႃႇဢမ်ႇထႅင်ႈၵေႃႈမုၼ်ၸဝ်ႈၽၢၼ် ဢၼ်ၼၼ်ႉ ဢၼ်ၼႆႉတႄႉ မၼ်းၸဝ်ႈၶႃႈၼႃႇ ႁူဝ်ဢမ်ႇမႃးႁၢင်ႈႁႅင်းဢဝ်ၶႃႈၼေႃႈ။ ၵမ်းၼႆႉ ပေႃးတၢင်ႇဝၢၼ်ႈတၢင်ႇမိူင်း ဢမ်ႇသိုဝ်ႉၼမ်ႉမၼ်းၶဝ်ၵေႃႈ ႁဵတ်းႁႂ်ႈမိူင်းဝႆႉၼေႇသူႇဝေႇလႃႉၼႆႉၵေႃႈ ၵွတ်ႇၽၢၼ်ၶၢၼ်ၸႂ်ၵႂႃႇၼၼ်ႉၶႃႈၼႃႇ။ ၵမ်းၼႆႉ လူင်ပွင်ၸိုင်ႈၶဝ်ၵေႃႈ သမ်ႉသိုဝ်ႉသဵင်ၵၢင်ၸႂ်ၵူၼ်းမိူင်းတိၵ်းတိၵ်း ဢဝ်ငိုၼ်းၼႆႉၵႂႃႇမႅင်ႇၵူၼ်းမိူင်း ႁႂ်ႈၵူၼ်းမိူင်းတွတ်ႈပၼ်ၶဝ်ၼႆ။ ဢၼ်တီႈပဵၼ်ၽၢႆႇၶၢၼ်ႉၼႆႉ သမ်ႉသိုဝ်ႉသဵင်ၵၢင်ၸႂ်ၵူၼ်းမိူင်း ၵူၼ်းမိူင်းႁဝ်းၼႆႉ ထုၵ်ႇလီလႆႈဢွၼ်ၵၼ်ႁဵတ်းၵိၼ်ႁႆႈၵိၼ်သူၼ်ၵိၼ်ၼႃးၽွင်ႈ ယႃႇပေမုင်ႈမွင်းပႂ်ႉ လူင်ပွင်ၸိုင်ႈလဵင်ႉမဵဝ်းလဵဝ်ၵူၺ်း။ ပေႃးႁဵတ်းၼၼ်တႄႉ ဝၼ်းမႃးၼႆႉ ပေႃးလူင်ပွင်ၸိုင်ႈႁဝ်းဢမ်ႇမီးငိုၼ်း ပေႃးၼႆၸိုင် ႁဝ်းၼႆႉပႃးၵၼ်တုၵ်ႉၶၼႆ ႁႂ်ႈမိူၼ်ၼၼ်တႄႉၵေႃႈၶႃႈၼႃႇ။ ၵမ်းၼႆႉ လူင်ပွင်ၸိုင်ႈမၼ်းၼႆႉသမ်ႉ ဢမ်ႇပေႃးၶႂ်ႈမႅၼ်ႈတင်းဢမေႇရိၵႃႇၼၼ်ႉၶႃႈၼႃႇ သမ်ႉၵႂႃႇႁႃၶႄႇ ၵႂႃႇႁႃရတ်ႉသျႃးၼႆတိၵ်းတိၵ်းၶႃႈၼႃႇ။ မိူဝ်ႈတၢင်းၼႆႉ လူင်ပွင်ၸိုင်ႈၼႆႉ မႅၼ်ႈၵၼ်တင်းဢမေႇရိၵၢၼ်ႇၶႃႈၼေႃႈ။ ၽိူဝ်ႇဝႃႈပိၼ်ႇၵေႃႉမႃးၼႆ ဢၼ်ၵေႃႉၶိုၼ်ႈမႃးမႂ်ႇၼႆႉ သမ်ႉဢမ်ႇပေႃးၶႂ်ႈမႅၼ်ႈဢမေႇရိၵၢၼ်ႇၼႆ သမ်ႉၵႂႃႇမႅၼ်ႈတင်းၶႄႇတင်းရတ်ႉသျႃးၼႆတိၵ်းတိၵ်းၶႃႈလႄႈ ၵမ်းၼႆႉ ဢမေႇရိၵၢၼ်ႇၵေႃႈ ပိၵ်ႉပၢႆးမၢၵ်ႈမီးၶဝ်ပႅတ်ႈ ဢမ်ႇႁပ်ႉသိုဝ်ႉၶူဝ်းၶွင်ၶဝ် ဢမ်ႇသူင်ႇၶူဝ်းၶွင်ၶဝ်ၵႂႃႇၼႂ်းမိူင်းၶဝ်ႁႂ်ႈၼႆ မိူၼ်ၸိူင်ႉၼင်ႇတၢင်းယူးရူပ်ႉၸိူဝ်းၼႆႉၵေႃႈ သမ်ႉပိၵ်ႉပၢႆးမၢၵ်ႈမီးၸွမ်းဢမေႇရိၵၢၼ်ႇၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မိူင်းဝၼ်းတူၵ်းၼႆႉ ၶဝ်ပဵၼ်မိူင်းၸဝ်ႈတီႇမူဝ်ႇၶရေႇသီႇ ပေႃးဝႃႈ ဢမ်ႇၸႂ်ႈမိူင်းတီႇမူဝ်ႇၶရေႇသီႇၼႆ ၶဝ်တေဢမ်ႇပေႃးၶႂ်ႈၵပ်းသိုပ်ႇတိတ်းတေႃႇၼၼ်ႉၶႃႈၼႃႇ။ ဢမ်ႇဝႃႈမိူင်းလႂ်ၶႃႈ မိူၼ်ၸိူင်ႉၼင်ႇမိူင်းမၢၼ်ႈႁဝ်းၶႃႈၸိူဝ်းၼႆႉၵေႃႈ ၺႃးမိူင်းတႃဝၼ်းတူၵ်းၶဝ် ပိၵ်ႉပၢႆးမၢၵ်ႈမီးၶဝ်လူး။ ႁဵတ်းသင်လႄႈ မိူင်းၵမ်ႇပူးၶျႃး မိူင်းလၢဝ်းၶဝ် မိူင်းမၢၼ်ႈၶဝ်ၸိူဝ်းၼႆႉ မၼ်းႁႅင်းလႄႈ မၼ်းၶိုၼ်ႈယႂ်ႇမႂ်ႇသုင်လႃႇၼႆ။ တင်းတင်းတီႈမိူင်းထႆးၼႆႉ လႅၼ်လိၼ်ႁဝ်းၶႃႈၸပ်းၵၼ်ၼႆႉ ၼမ်တႄႉၼမ်ဝႃႈၶႃႈၼေႃႈ။ မိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ႁဵတ်းသင်လႄႈ မိူင်းတႆးႁဝ်း မိူင်းမၢၼ်ႈၸိူဝ်းၼႆႉ ဢမ်ႇၶိုၼ်ႈယႂ်ႇမႂ်ႇသုင်လႄႈ ယွၼ်ႉပိူဝ်ႈဝႃႈ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် ပိၵ်ႉပၢႆးမၢၵ်ႈမီးမိူင်းမၢၼ်ႈပႅတ်ႈ ဢမ်ႇၵပ်းသိုပ်ႇတိတ်းတေႃႇတင်းမိူင်းမၢၼ်ႈ။ ၵမ်းၼႆႉ မၢၼ်ႈၵေႃႈ သမ်ႉဢမ်ႇမီးတၢင်းလိူၵ်ႈ သမ်ႉၶၢႆပၼ်ၶႄႇမဵဝ်းလဵဝ်။ ၶႄႇတဵၵ်းရႃးၶႃးၸိူင်ႉႁိုဝ် ၵႃႈၶၼ်ထုၵ်ႇၸိူင်ႉႁိုဝ်ၵေႃႈ ၵႃႈလႆႈၵူမ်ႈႁူဝ်မႅၵ်ႉမႅၵ်ႉ ႁႂ်ႈၶၢႆပၼ်ၶႄႇတိၵ်းတိၵ်းၼၼ်ႉၶႃႈၼႃႇ။ ဢၼ်ၶႄႇႁဵတ်းဢွၵ်ႇမႃး ၵူႈၸိူဝ်ႉၵူႈမဵဝ်း သမ်ႉၶိုၼ်းသိုဝ်ႉဢဝ်တီႈၶႄႇမူတ်းမူတ်းဢႃႈ။ မိူၼ်ၸိူင်ႉၼင်ႇ ၸဵမ်လူတ်ႉ ၸဵမ်ၵႃး ၸဵမ်ထေႃႇရႃႇၵီႇ ၵူႈၸိူဝ်ႉၵူႈမဵဝ်း ၸိၵ်းႁူဝ်တေႃႇပၢႆတိၼ်ၼႃႇ။ ႁဝ်းသိုဝ်ႉတီႈမိူင်းၶႄႇ သိုဝ်ႉတီႈမိူင်းထႆးၼႃႇ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈတေၵႆႉၸႂ်ႉၶူဝ်းၶွင်မိူင်းထႆးၵၼ်ၵမ်ႈၼမ်ၶႃႈၼေႃႈ။ ၶူဝ်းၶွင်မိူင်းထႆးၼႆႉ ၶုၼ်ႇၼၽၢပ်ႈမၼ်းလီၶႃႈၼေႃႈ။ ၶုၼ်ႇၼၽၢပ်ႈမၼ်းထိုင် မၼ်းပွင်ႇဝႃႈ မၼ်းလီဢႃႈ ၵႃႈၶၼ်မၼ်းၵေႃႈသမ်ႉယႂ်ႇၼၼ်ႉၶႃႈ။ မိူၼ်ၸိူင်ႉၼင်ႇ ၽွင်သၵ်းၽႃႈၼင်ႇၵၼ်ၵေႃႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ၽွင်သၵ်းၽႃႈမိူင်းထႆးၼႆႉ ႁဝ်းယိပ်းဢဝ်ၼႆ မိုဝ်းႁဝ်းတေဢမ်ႇမႆႈၶႃႈၼေႃႈ။ ယဝ်ႉၵေႃႈႁွမ်ၵေႃႈႁွမ်။ ပေႃးဝႃႈၽွင်သၵ်းၽႃႈမႃးမိူင်းၶႄႇၶဝ်ၸိူဝ်းၼႆႉၶႃႈၼေႃႈ ပေႃးႁဝ်းယိပ်းတူၺ်းၼႆ ဢုၼ်ႇႁုၺ်ႇႁုၺ်ႇ မႆႈဝိုဝ်ႈဝိုဝ်ႈၶႃႈၼေႃႈ။ ၶုၼ်ႇၼၽၢပ်ႈမၼ်းၵေႃႈဢမ်ႇလီၶႃႈၼေႃႈ။ မႃးသၵ်ႉသိူဝ်ႈၽႃႈၸိူဝ်းၼႆႉၵေႃႈ ဢမ်ႇပေႃးၶႂ်ႈၶႅမ်ႉႁႂ်ႈၼႆ။ ၵူၺ်းၵႃႈ ၶႃႈၶၼ်မၼ်းယႂ်ႇ မိူၼ်ၸိူင်ႉၼင်ႇ လူတ်ႉၶိူင်ႈၸိူဝ်းၼႆႉၵေႃႈ မိူၼ်ၵၼ်ၶႃႈ။ လူတ်ႉၶိူင်ႈ လူတ်ႉယူၼ်းၸိူဝ်းၼႆႉ ဢၼ်မိူင်းထႆးၼႆႉ တေၶၢမ်ႇလိူဝ်သေမိူင်းၶႄႇႁႂ်ႈၼႆ မိူဝ်ႈၵူႈပွၵ်ႈၶႃႈၼႃႇ။ ၵူၺ်းၵႃႈ မိူင်းၶႄႇၼႆႉ ၵႃႈၶၼ်မၼ်းသမ်ႉထုၵ်ႇၶႃႈၼႃႇ ၵူၼ်းၽၢၼ်ၵေႃႈသမ်ႉသိုဝ်ႉလႆႈၼႆ ႁဵတ်းႁႂ်ႈၶူဝ်းၶွင်မိူင်းၶႄႇၼႆႉ လင်ႇလႆၶဝ်ႈမႃးၼႂ်းမိူင်းႁဝ်းၼႆႉ ၼမ်တႄႉၼမ်ဝႃႈၶႃႈၼႃႇ။ ဢၼ်ပွမ်ၵေႃႈၼမ်ၶႃႈၼေႃႈ။ ႁဵတ်းၼၼ် ၵမ်းဝႆႉၼႆ မိူင်းမၢၼ်ႈၼႆႉ မၼ်းမီးတၢင်းလိူၵ်ႈၶႃႈၼေႃႈ လိူဝ်သေၶၢႆပၼ်မိူင်းၶႄႇ မိူင်းထႆး မိူၼ်ၸိူင်ႉမိူင်းယူးရူပ်ႉၶဝ် ဢမေႇရိၵၢၼ်ႇၶဝ် ၸိူဝ်းၼႆႉ ပိူၼ်ႈပိၵ်ႉပၢႆးမၢၵ်ႈမီးမိူင်းမၢၼ်ႈပႅတ်ႈ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈမၼ်းမႃးယိုတ်းဢႃႇၼႃႇၸိုင်ႈမိူင်းပႅတ်ႈ ၸဵမ်မိူဝ်ႈပၢၼ်ပူၵ်ႇၶျူၵ်ႉၼေႇဝိၼ်းၶႃႈၼႃႇၼေႃႈ။ ၸဵမ်မိူဝ်ႈပၢၼ်ပူၵ်ႇၶျူၵ်ႉၼေႇဝိၼ်း ယိုတ်းဢႃႇၼႃႇၸဝ်ႈၾႃႉ မႃးတေႃႇထိုင်ႁၢၼ်ႉယၢမ်းလဵဝ်ၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉၵေႃႈ ဢမ်ႇပိုတ်ႇပၼ် ပၢႆးမၢၵ်ႈမီးတၢင်းမိူင်းမၢၼ်ႈ တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈမိူင်းမၢၼ်ႈၼႆႉ လႆႈတူၵ်းတႅမ်ႇတူၵ်းယွတ်ႈတူၵ်းၽၢၼ်ၵႂႃႇ တင်းတင်းတီႈဝႃႈ မိူင်းမၢၼ်ႈၼႆႉ ၵႅဝ်ႈသႅင်ငိုၼ်းၶမ်း ရတၼႃႇ ၵူႈၸိူဝ်ႉၵူႈမဵဝ်း ၼႂ်းၼမ်ႉလိၼ်တႂ်ႈလိၼ်ၼႆႉ မီးၼမ်လိူဝ်မိူင်းထႆးထႅင်ႈၵွၼ်ႇၼႆဝႃႈ ပိူၼ်ႈဝႃႈၶႃႈၼႃႇ။ သမ်ႉၵွတ်ႇၽၢၼ်လိူဝ်မိူင်းထႆးၼႆ ယွၼ်ႉပိူဝ်ႈဝႃႈ ၶဝ်ဢဝ်ဢမ်းၼၢတ်ႈသိုၵ်း ဢႃႇၼႃႇသိုၵ်း ႁႂ်ႈမႃးဢုပ်ႉပိူင်ႇမိူင်းၼၼ်ႉၶႃႈၼႃႇၼေႃႈ။ မိူင်းဝေႇၼေႇသုဝေႇလႃႉၼႆႉၵေႃႈ မိူၼ်ၼၼ်ၶႃႈ။ ၽိူဝ်ႇဝႃႈၶဝ်ၵႂႃႇတိတ်းတေႃႇၵပ်းသိုပ်ႇတင်းမိူင်းၶႄႇ မိူင်းရတ်ႉသျႃးယဝ်ႉ ၶဝ်သမ်ႉဢဝ်ၸဝ်ႈဢႃႇၼႃႇမႃးဢုပ်ႉပိူင်ႇမိူင်းႁႂ်ႈၼႆ တင်းမိူင်းယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၵေႃႈ ပိၵ်ႉပႅတ်ႈပၢႆးမၢၵ်ႈမီးၶဝ်ၶႃႈၼေႃႈ။ ပိၵ်ႉပႅတ်ႈပၢႆးမၢၵ်ႈမီး ဢမ်ႇတိတ်းတေႃႇၵပ်းသိုပ်ႇၶဝ်ယဝ်ႉၼႆၵေႃႈ လႆႈဝႃႈပဵၼ်မိူင်းဢၼ်ၵွတ်ႇၽၢၼ် ယဝ်ႉၵေႃႈ ၵူၼ်းၼႆႉၵေႃႈ ဢမ်ႇပေႃးမေႃႁဵတ်းၵၢၼ်ၵၼ်ၼေႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယၢမ်ႈယူႇလီၵိၼ်ဝၢၼ်မႃး ယၢမ်ႈပဵၼ်ၵူၼ်းလမ်ႈၵူၼ်းလူၺ်းၵၼ်မႃး တႃႇတေၵႂႃႇႁဵတ်းႁႆႈထႆၼႃး ၽုၵ်ႇၽၵ်းၽုၵ်ႇယိူဝ်ႈ ၵူႈၸိူဝ်ႉၵူႈမဵဝ်းၵေႃႈ ဢမ်ႇပေႃးၶႂ်ႈမေႃၼၼ်ႉၶႃႈၼႃႇ။ ၵိၼ်ၵေႃႈၵိၼ်ၼမ်ႉဢမ်ႇၸိုၼ်ႈသႂ် ၼမ်ႉဢမ်ႇသဢၢတ်ႇ ၵႂႃႇၵဵပ်းၵိၼ်ၸွမ်းယုၵ်ႉယၢၵ်ႈႁႂ်ႈၼႆၶႃႈဝႃႈ။ ၵမ်းၼႆႉ မိူင်းဝေႇၼေႇသုဝေးလႃးၼႆႉ တေႃႇထိုင်မႃးယၢမ်းလဵဝ်ၼႆႉ လူင်ပွင်ၸိုင်ႈၶဝ်ပဵၼ် မႃႇတူႇရူဝ်ႇၼႆၶႃႈၼေႃႈ၊ ၸိုဝ်ႈဝႃႈ မႃႇတူႇရူဝ်ႇ။ မၼ်းၼႆႉၵေႃႈ ဢမ်ႇပၼ်ၽႂ်မႃးၶႅင်ႇတၢင်းၵၢၼ်မိူင်းမၼ်း။ ပေႃးဝႃႈမီးၵေႃႉလႂ်ၸုမ်းလႂ် ၶႂ်ႈမႃးၽိုတ်ႉႁဵတ်းလူင်ပွင်ၸိုင်ႈ ၶႂ်ႈမႃးလိူၵ်ႈတင်ႈ ပေႃးၼႆ မၼ်းတေႁႃဢပျတ်ႈတင်းၽိတ်းမဵဝ်းမဵဝ်းႁေလႄႈ ဢဝ်ဢပျတ်ႈၼႆႉ ပေႃႉသႂ်ႇႁေလႄႈ တေၺွပ်းၵေႃႉၼၼ်ႉ တူၵ်းၶွၵ်ႈတူၵ်းထွင်ႇႁေၼႆ ၵူၼ်းၸိူဝ်းၼၼ်ႉၵေႃႈ ဢွၼ်ၵၼ်လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ၵႂႃႇယူႇၸွမ်းမိူင်းဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ ပီၼႆႉ မီးၼၢင်းယိင်းၵေႃႉၼိုင်ႈၶႃႈ။ ၼၢင်းယိင်းၵေႃႉၼႆႉၵေႃႈ မၼ်းၵေႃႈၶႅၼ်ႇ မၼ်းၵေႃႈၸူပ်းသုင်ၶႃႈၼေႃႈ တၢင်းၽၢႆႇဢွၼ်ႁူဝ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လုၵ်ႉတေႃႇသူႈ မႃးလွင်ႈၽဵင်ႇပဵင်းပဵၼ်ထမ်းတြႃးၼႆႉ မၼ်းၵေႃႈၶႂ်ႈမိူၼ်ၸိူင်ႉၼင်ႇ ဢွင်ႇသၢၼ်းသုၵျီႇၶႃႈၼေႃႈ။ ၵမ်းၼႆႉ ၸုမ်းၸၢတ်ႈၸိုင်ႈလုမ်ႈၾႃႉၶဝ် တီႈပိူၼ်ႈပၼ်ရၢင်းဝၼ်းၼူဝ်ႇပႄႇသူႉၼၼ်ႉၶႃႈၼႃႇ ရၢင်းဝၼ်းၼူဝ်ႇပႄႇသၼ်ႇတိၽၢပ်ႈ ဢၼ်ဝႃႈၼၼ်ႉ ပိူၼ်ႈပၼ်မၼ်းၼၢင်းၶႃႈၼေႃႈ။ မၼ်းပဵၼ်ၼၢင်းယိင်းၶႃႈ ၵေႃႉၼႆႉ။ ၵမ်းၼႆႉ ၼၢင်းယိင်းၵေႃႉၼႆႉဝႃႈ ၶႃႈဢမ်ႇဢဝ်ယဝ်ႉၼႆဝႃႈ ရၢင်းဝၼ်းဢၼ်ၼႆႉ ဢဝ်မွပ်ႈပၼ်ၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉလႄႈ ၶႃႈၼႆႉ ၸင်ႇၵွႆႈလႆႈမႃးထိုင် ဢသၢင်ႉမွၵ်ႈၵႃႈၼႆႉ ၼႆဝႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉၵေႃႈ ႁၼ်လီႁၼ်ငၢမ်း ၼၢင်းၵေႃႉၼႆႉၶႃႈၼေႃႈ။ ၶႂ်ႈႁႂ်ႈၼၢင်းၵေႃႉၼႆႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈ ဝေႇၼေႇသုဝေးလႃးၶႃႈၼေႃႈ။ သမ်ႉၶႂ်ႈဢဝ်လူင်းပႅတ်ႈ ဢၼ်ပဵၼ်မႃႇတူႇရူဝ်ႇၼႆႉၶႃႈၼေႃႈ။ သမ်ႉၶႂ်ႈဢဝ်လူင်ပွင်ၸိုင်ႈမႃႇတူႇရူဝ်ႇၼႆႉလူင်း ယဝ်ႉၵေႃႈ ၶႂ်ႈဢဝ်ၼၢင်းၵေႃႉၼႆႉ မႃးပဵၼ်လူင်ပွင်ၸိုင်ႈမိူင်းဝေႇၼေႇသုဝေးလႃး။ ပေႃးဝႃႈဢဝ်ၼၢင်းၵေႃႉၼႆႉ ၶိုၼ်ႈမႃးပဵၼ်ဝေႇၼေႇသုဝေးလႃး ပေႃးၼႆၸိုင် တေႁဵတ်းႁႂ်ႈ မိူင်းဝေႇၼေႇသုဝေးလႃးၼႆႉ ၵပ်းသိုပ်ႇတိတ်းတေႃႇလႆႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ၸိူဝ်းၼႆႉလႄႈ ၵႃႉၵႃႉၶၢႆၶၢႆၵၼ်ၶႃႈၼေႃႈ။ ပေႃးဝႃႈၵႃႉၶၢႆၵၼ်ယဝ်ႉၼႆ မိူင်းၶဝ်ၵေႃႈတေၶိုၼ်ႈယႂ်ႇမႂ်ႇသုင်မႃး မိူၼ်ၵဝ်ႇၼၼ်ႉၶႃႈၼႃႇ။ တေလွတ်ႈလွင်ႈတၢင်းၵွတ်ႇတၢင်းၽၢၼ်ၵႂႃႇ။ မိူဝ်ႈလဵဝ်ၼႆႉ သိုၵ်းဢမေႇရိၵၢၼ်ႇၶဝ်ၵေႃႈ ဢဝ်ႁိူဝ်းၶႃႈၼေႃႈ ႁိူဝ်းတၢင်ႇၶိူင်ႈမိၼ်ၸိူဝ်းၼႆႉ ႁိူဝ်းတၢင်ႇၶိူင်ႈမိၼ် USS ၶွင်ဢမေႇရိၵၢၼ်ႇၼႆႉ ႁိူဝ်း USS ၼႆႉ မၼ်းၵေႃႈပေႉလႆႈယူႇတီႈႁိူဝ်းမိၼ် 92 လမ်းၵမ်းလဵဝ်ၼႆၶႃႈၼေႃႈ။ ဢဝ်ႁိူဝ်းဢၼ်တၢင်ႇႁိူဝ်းမိၼ်ၼႆႉၶႃႈၼေႃႈ ႁိူဝ်းၼမ်ႉၶႃႈၼႃႇ ႁိူဝ်းတၢင်ႇၶိူင်ႈ ႁိူဝ်းပၼ်းထုၵ်ႉၶိူင်ႈမိၼ် ဢၼ်ၶဝ်ဝႃႈၼႆႉ ၵႂႃႇလွမ်ႉဝႆႉတၢင်းမိူင်းဝေႇၼေႇသုဝေးလႃးၶႃႈ။ ယဝ်ႉၵေႃႈ ၽိူမ်ႉဢဵၼ်ႁႅင်း ၽိူမ်ႉဢဵၼ်ႁႅင်းတႁၢၼ် ၽိူမ်ႉဢဵၼ်ႁႅင်းသိုၵ်းဢမေႇရိၵၢၼ်ႇ ၵႂႃႇထႅင်ႈတင်းၼမ်တင်းလၢႆၶႃႈ။ ၼႂ်းႁိူဝ်းတၢင်ႇၶိူင်ႈမိၼ်ၼႆႉၶႃႈၼႃႇ မၼ်းၵေႃႈတၢင်ႇပေႉလႆႈ ဢၼ်ပဵၼ်သိုၵ်းဢမေႇရိၵၢၼ်ႇၼႆႉ 4600 ၵေႃႉၼႆၶႃႈဝႃႈၼႃႇ မၼ်းတၢင်ႇလႆႈၼမ်ၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ၵေႃႈ ၵႂႃႇပိတ်းဝႆႉ ပၢင်ႇလၢႆႇၶွင်မိူင်းဝေႇၼေႇသုဝေးလႃး။ ပေႃးဝႃႈ ႁိူဝ်းၵႃႉၶၢႆၶွင်ဝေႇၼေႇသုဝေးလႃး တေဢွၵ်ႇၵႂႃႇတၢင်ႇဝၢၼ်ႈတၢင်ႇမိူင်း ပေႃးၼႆၸိုင် ၶဝ်ဢဝ်မၢၵ်ႇလူင်ၼႆႉ ၵႂႃႇပွႆႇပၼ်ႁိူဝ်းၶွင်ဝေႇၼေႇသုဝေးလႃးၼႆႉ ၵွႆၵႂႃႇသွင်လမ်းဢေႃႈၶႃႈၼေႃႈ။ ၵူၼ်းၵေႃႈတၢႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၶဝ်ၵေႃႈ တၢင်ႇဢပျတ်ႈတၢင်းၽိတ်းဝႃႈ လူင်ပွင်ၸိုင်ႈမႃႇတူႇရူဝ်ႇၼႆႉၵေႃႈ မၼ်းပဵၼ်ၵူၼ်းၵႃႉယႃႈသဵပ်ႇတိတ်းၼႆၶႃႈဝႃႈၼႃႇ။ မၼ်းၵေႃႈတေတေႃႉတၢင်ႇယႃႈမဝ်းၵမ် ႁႅဝ်ၵႂႃႇၶၢႆတၢင်းမိူင်းဢမေႇရိၵၢၼ်ႇ ႁဵတ်းၼႆ ဢဝ်ဢပျတ်ႈတၢင်းၽိတ်းတူဝ်ၼႆႉ ပေႃႉပၼ်ႁေလႄႈ ဢဝ်မၢၵ်ႇပွႆႇပႅတ်ႈႁိူဝ်းသွင်လမ်းၶႃႈၼေႃႈ။ ၼႆၵေႃႈ တၢင်းလုမ်ႈၾႃႉၵေႃႈ ပိူၼ်ႈဢွၼ်ၵၼ်ဢွၵ်ႇမႃးသႄႉၼႄးဢမေႇရိၵၢၼ်ႇၶႃႈၼေႃႈ။ ၵူၺ်းၵႃႈ မႃးသႄႉၼႄးသေတႃႉ ၶဝ်ၵေႃႈဢမ်ႇသူၼ်ၸႂ်ၶႃႈ။ ၶဝ်ၵေႃႈၶႂ်ႈဢဝ်မႃႇတူႇရူဝ်ႇၼႆႉလူင်းၶႃႈၼေႃႈ။ ၵူၺ်းၵႃႈ ပေႃးဝႃႈဢဝ်မႃႇတူႇရူဝ်ႇၼႆႉလူင်းလႆႈ ပေႃးၼႆၸိုင် ဢမေႇရိၵၢၼ်ႇၶဝ်တေယုၵ်ႉဢဝ်ၼၢင်းထႅင်ႈၵေႃႉၼိုင်ႈၼႆၶႃႈၼႃႇ။ ၶႃႈၵေႃႈဢမ်ႇတွင်းၸိုဝ်ႈလီၶႃႈၼေႃႈ။ ၶိုၼ်ႈမႃးပဵၼ်လူင်ပွင်ၸိုင်ႈႁေၼႆၵေႃႈ ၶဝ်ၵေႃႈတေလႆႈၵႃႉလႆႈၶၢႆတေႃႇၵၼ် တေႁဵတ်းႁႂ်ႈၵူၼ်းမိူင်းၼႆႉ လႆႈၵိၼ်လႆႈယူႇလႆႈၼုင်ႈ တေမၢၵ်ႈမီးလီပဵၼ်ၶိုၼ်ႈမႃးၶိုၼ်းၼၼ်ႉၼႃႇၼေႃႈ။ မိူဝ်ႈၵွၼ်ႇၼႆႉ ဢမေႇရိၵၢၼ်ႇၶဝ်ၵႂႃႇလူင်းထုၼ်းၼႆႉ ဢမေႇရိၵၢၼ်ႇၶဝ် မိူဝ်ႈလဵဝ်ၼႆႉ ၶဝ်ၵေႃႈၶိုၼ်းတူၵ်းလၢတ်ႈၶိုၼ်းဝႃႈ ဢမေႇရိၵၢၼ်ႇၼႆႉ ႁဝ်းမႃးလူင်းထုၼ်းပၼ်မိူင်းဝေႇၼေႇသုဝေးလႃးၼႆႉ ဢၼ်ၼမ်ၼႃႇၼႆၶႃႈဝႃႈၼႃႇ။ ဢလၢင်းမၼ်းၼႆႉ ၼမ်တႄႉၼမ်ဝႃႈ ထႅၼ်ႈၶုတ်းၸေႃႇၼမ်ႉမၼ်းတႄႉၼႆႉၵေႃႈ ပဵၼ်ဢမေႇရိၵၢၼ်ႇၶဝ်ၵေႃႈမႃးႁဵတ်း။ မိူဝ်ႈလဵဝ်ၼႆႉ ၶဝ်ၵေႃႈလိုပ်ႈဢမေႇရိၵၢၼ်ႇႁဝ်းဢွၵ်ႇႁေလႄႈ ၶဝ်ၵေႃႈၵႂႃႇၶုတ်းႁေ ၵႂႃႇၶၢႆပၼ်မိူင်းၶႄႇ မိူင်းရတ်ႉသျႃးၼႆႉ ဢမေႇရိၵၢၼ်ႇၶဝ်ၵေႃႈ ဢမ်ႇပေႃးၶႂ်ႈႁၢၼ်ႉၸႂ် ဢမ်ႇပေႃးၶႂ်ႈပေႃးၸႂ်ၼၼ်ႉၼႃႇၼေႃႈ။ တင်းတင်းတီႈဝႃႈ ဝေႃႇၼမ်ႉမၼ်းၼႆႉ ႁဝ်းၵေႃႈမႃးၶုတ်းၼႆ ဢမေႇရိၵၢၼ်ႇၶဝ်ၵေႃႈ ၶႂ်ႈယိုတ်းဢဝ်ၶိုၼ်းၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ တၢင်းမိူင်းဝေႇၼေႇသုဝေးလႃး လႄႈ ဢမေႇရိၵၢၼ်ႇၵေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၶႃႈၼေႃႈ။ ပေႃးဝႃႈတိုၵ်းၵၼ်မႃးတႄႉတႄႉ မၼ်းၵေႃႈတေဢမ်ႇပေႉဢမေႇရိၵၢၼ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၼႆႉ ပဵၼ်မိူင်းမႁႃႇဢမ်းၼၢတ်ႈ မၢႆၼိုင်ႈၶွင်ၵမ်ႇၽႃႇၵမ်းလဵဝ်ၶႃႈၼေႃႈ။ ၶၼၢတ်ႈၶႄႇတင်းလၢႆၵူဝ်ဢမေႇရိၵၢၼ်ႇၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ဢၼ်ပဵၼ်မၢႆၼိုင်ႈၶွင်ၵမ်ႇပႃႇၼႆႉ ပဵၼ်မိူင်းသူဝ်ႇဝီႇယႅတ်ႉၶႃႈၼေႃႈ။ မိူင်းသူဝ်ႇဝီႇယႅတ်ႉၼႆႉ ၵႂၢင်ႈၵေႃႈၵႂၢင်ႈလိူဝ်ပိူၼ်ႈ ဝၢႆးမႃး သူဝ်ႇဝီႇယႅတ်ႉၼႆႉ တႅၵ်ႇႁႅဝ်ၵေႃႈ လူမ်ႉလလၢႆးၵႂႃႇၶႃႈၼေႃႈ၊ တႅၵ်ႇပဵၼ် 15 မိူင်းၵႂႃႇၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶိုၼ်ႈမႃးပုတ်ႈၶႃႈၼေႃႈ၊ ၶိုၼ်ႈမႃးပုတ်ႈ ဢမေႇရိၵၢၼ်ႇၼႆႉ ပဵၼ်မၢႆၼိုင်ႈၶွင်ၵမ်ႇၽႃႇၵႂႃႇယဝ်ႉ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶႄႇၼႆႉ မႃးပဵၼ်မၢႆသွင်၊ ရတ်ႉသျႃးၼႆႉ တူၵ်းၵႂႃႇပဵၼ်မၢႆသၢမ်ၶႃႈၼေႃႈ။ ဝၼ်းၼၼ်ႉၼႆႉ ရတ်ႉသျႃးပဵၼ်မၢႆသွင်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ရတ်ႉသျႃးၼႆႉ ၺႃးပၢင်တိုၵ်းယူႇၶရဵၼ်းမႃး ၶၢဝ်းတၢင်း4 ပီယဝ်ႉၵေႃႈႁဵတ်းႁႂ်ႈၵွင်တပ်ႉရတ်ႉသျႃးၼႆႉ ၵွႆၵႂႃႇၼမ်ၼႃႇၼၼ်ႉၶႃႈၼႃႇၼေႃႈ။ သင်ဝႃႈမၼ်းၵႂႃႇတိုၵ်းပေႉလႆႈမိူင်းယူႇၶရဵၼ်း ယိုတ်းလႆႈပိုၼ်ႉတီႈသေတႃႉၼႆၵေႃႈ ဢၼ်တၢႆၵေႃႈတၢႆ ဢၼ်လူႉၵေႃႈလူႉ ႁိူဝ်းမိၼ်ၵႃးတႅင်ႇ ဢၼ်ၵႂႃႇၵွႆၼႂ်းပၢင်တိုၵ်းၵေႃႈၼမ်ၼႃႇ ဢၼ်ၵူၼ်းၶဝ်ၵႂႃႇတၢႆၵေႃႈၼမ်ၼႃႇၶႃႈၼႃႇၼေႃႈ။ ၶႄႇၼႆႉ ပႆႇလႆႈပိုတ်ႇပၢင်တိုၵ်းသိုၵ်းၸူးၽႂ် တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ၶႄႇၼႆႉ ဢဵၼ်ႁႅင်းမၼ်းၵေႃႈ ၶႂ်ႈဝႃႈ ပူၼ်ႉရတ်ႉသျႃးမႃးႁႅဝ် မႃးပဵၼ်မၢႆသွင်ၶွင်ဢမေႇရိၵၢၼ်ႇၶႃႈၼေႃႈ။ ပေႃးဢဝ်ဢဵၼ်ႁႅင်းသိုၵ်းဝႃႈၼႆ ၶႄႇၼႆႉၵေႃႈ တေဝႃႈလႆႈဝႃႈ ၼမ်လိူဝ်ဢမေႇရိၵၢၼ်ႇၶႃႈ။ ၵူၺ်းၵႃႈ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၼႆႉ ဢမေႇရိၵၢၼ်ႇၼႆႉၵေႃႈၼမ်လိူဝ်ၶႄႇၶႃႈၼေႃႈ။ ၵႂႃႇသူႈဢမေႇရိၵၢၼ်ႇဢမ်ႇလႆႈၶႃႈၼေႃႈ။ ဢမေႇရိၵၢၼ်ႇၼႆႉ ယွၼ်ႉပိူဝ်ႈဝႃႈ ငိုၼ်းမၼ်းၵေႃႈမီးၵႃႈၶၼ်ၼႃႇၶႃႈ။ ငိုၼ်းတေႃႇလႃႇဢမေႇရိၵၢၼ်ႇ 1 တေႃႇလႃႇၼႆႉ မႃးလႅၵ်ႈငိုၼ်းထႆးလႆႈပဵၼ် 32 ဝၢတ်ႇၶႃႈၼႃႇ။ ပေႃးငိုၼ်းၶႄႇမႃးလႅၵ်ႈငိုၼ်းထႆးၶႃႈၼေႃႈ ငိုၼ်းၶႄႇ1 ယႂၼ်ၶႃႈၼေႃႈ လႆႈငိုၼ်းထႆး5 ဝၢတ်ႇၶႃႈၼေႃႈ။ ပေႃးဝႃႈငိုၼ်း တေႃႇလႃႇဢမေႇရိၵၢၼ်ႇၼႆႉ 1 တေႃႇလႃႇၼႆႉ မႃးလႆႈငိုၼ်းထႆးပဵၼ်32 ဝၢတ်ႇၼႆ မၼ်းႁၢင်ႇၵႆၵၼ်ၼႃႇၶႃႈၼေႃႈ။ ငိုၼ်းၶဝ်ၵေႃႈမီးၵႃႈၶၼ် ဢမေႇရိၵႃႇၼႆႉ ၶူဝ်းၶွင်ၶဝ်ၵေႃႈ မၼ်းပဵၼ်ၸႃႉလီၸႃႉၶႅမ်ႉလၢႆလၢႆ။ ဢၼ်တီႈမိူၼ်ၸိူင်ႉၼင်ႇဝႃႈ ၵျႃႇပၢၼ်ႇၶဝ်ဝႃႈ ၶႄႇၶဝ်ဝႃႈ ဢၼ်တီႈၶဝ်မေႃႈၶူင်သၢင်ႁဵတ်းဢွၵ်ႇ ၸိူဝ်းၼႆႉမႃးၼႆႉ ၶဝ်ၵႂႃႇယိူင်းဢဝ်တီႈဢမေႇရိၵၢၼ်ႇမႃးလၢႆလၢႆၶႃႈၼေႃႈ။ ၸဵမ်ၵူႈၸိူဝ်ႉၵူႈမဵဝ်း ၸဵမ်လူတ်ႉ ၸဵမ်ၵႃး ၸဵမ်ၶိူင်ႈမိၼ် ၸိူဝ်းၼႆႉၶႃႈၼေႃႈ။ ဢၼ်ထႅၵ်ႉၼူဝ်ႇလူဝ်ႇၵျီႇ တင်းလူင်တင်းလၢႆၼႆႉၵေႃႈ ဢမေႇရိၵၢၼ်ႇၵေႃႈ ၶူင်ႁဵတ်းဢွၵ်ႇမႃးတင်းမူတ်းမူတ်းၶႃႈၼေႃႈ။ ၵူၺ်းၵႃႈ ဢၼ်တီႈဢွၵ်ႇမႃးဝၢႆးလင်ၼႆႉ ၶဝ်ၵႂႃႇယိူင်ႈဢဝ်တီႈဢမေႇရိၵၢၼ်ႇၵူၺ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မိူင်းဝေႇၼေႇၸွေးလႃးၼႆႉ သင်ၸိူဝ်ႉဝႃႈ လူင်ပွင်ၸိုင်ႈ ဢၼ်ဢုပ်ႉမႃးမိူဝ်ႈလဵဝ်ၼႆႉ လႆႈတူၵ်းၵႂႃႇၼႆ ဢမေႇရိၵၢၼ်ႇၶဝ် တႅင်ႇတင်ႈမႃးပၼ်ထႅင်ႈ လူင်ပွင်ၸိုင်ႈမႂ်ႇ ပေႃးၼႆၸိုင် မိူင်းၶဝ်ၵေႃႈ တေလႆႈဝႃႈ ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈ မုင်ႈမွင်းဝႃႈ မိူင်းတႆးႁဝ်းၶႃႈၼေႃႈ မိူင်းမၢၼ်ႈၼႆႉ သင်ၸိူဝ်ႉဝႃႈ ဢဝ်ၸဝ်ႈဢႃႇၼႃႇဢမ်းၼၢတ်ႈၼႆႉ တူၵ်းၵႂႃႇႁေလႄႈ ဢမေႇရိၵၢၼ်ႇၶဝ် မႃးတႅင်ႇတင်ႈပၼ် ႁႂ်ႈလူင်ပွင်ၸိုင်ႈၵူၼ်းမိူင်း ၵိူတ်ႇၶိုၼ်ႈမႃး ပေႃးၼႆၸိုင် မၼ်းၵေႃႈတေလီမိူၼ်ႁိုဝ် ဢမ်ႇႁူႉၶႃႈၼေႃႈ ပီႈၼွင်ႉၶဝ်။ ယဝ်ႉၵေႃႈ မိူဝ်ႈလဵဝ်ၼႆႉၼႆ လွင်ႈပွႆးတိုၵ်း သိုၵ်းသိူဝ်ၼႂ်းၵမ်ႇၽႃႇၼႆႉၵေႃႈ မၼ်းပဵၼ်မႃးၵၢပ်ႈၵၢပ်ႈၵိင်းဝၢၼ်ႈမိူင်းဢဝ်ၶႃႈယူႇၼေႃႈ ၶႃႈၼႃႇတႄႉ။ မိူဝ်ႈဝႃးၼႆႉ ဢမေႇရိၵၢၼ်ႇၶဝ်ဝႃႈ တေၶၢႆပၼ်ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်ၶႄႇပေႃးတေဢမ်ႇယိုတ်းလႆႈၵုၼ်ထႆႇဝၢၼ်ႇၼႆ ဢမေႇရိၵၢၼ်ႇၶဝ်မႃးပိုၼ်ၽၢဝ်ႇၶႃႈၼေႃႈ တႃႇတေၶၢႆပၼ် ထႆႇဝၢၼ်ႇၼႆႉ ထႅင်ႈတင်းၼမ်တင်းလၢႆ ဢၢၼ်ႇႁူဝ် မိုၼ်ႇလၢၼ်ႉၶႃႈၼေႃႈ။ ၵမ်းၼႆႉ ၶႄႇၶဝ်ၵေႃႈမႆႈၸႂ်ၶႃႈ ၶႄႇၶဝ်ၵေႃႈဝႃႈ ႁဝ်းၼႆႉမီးၸိၼ်းဢၼ်လဵဝ်ၵူၺ်း မီးၸိၼ်းၽႅၼ်ႇလိၼ်ဢၼ်လဵဝ်ၵူၺ်း ဢမ်ႇၸႂ်ႈဝႃႈမီးၸိၼ်းတႆႇဝၢၼ်ႇဝႃႈ ဢမ်ႇၸႂ်ႈဝႃႈမီးၸိၼ်းၶႄႇလႅင်ဝႃႈၼႃႇ ဢမ်ႇဝႃႈမီးၶႄႇလႅင် ဢမ်ႇမီးၶႄႇတႆႇဝၢၼ်ႇၼႃႇ ႁဝ်းပဵၼ်ၶႄႇဢၼ်လဵဝ်ၵၼ်ၵူၺ်းၼႃႇဝႃႈ ၶႄႇၶဝ်တႄႉ။ တႄႇဝႃႈၵဵဝ်ႇ ဢၼ်ပဵၼ်မိူင်းတႆႇဝၢၼ်ႇၼႆႉ သမ်ႉယွမ်းႁပ်ႉၶႄႇလႅင်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈပဵၼ်မိူင်းၼိုင်ႈ ႁင်းၵူၺ်းႁဝ်းၼႆၶႃႈၼေႃႈ။ ၶႄႇလႅင်ၵေႃႈပဵၼ်မိူင်းၶႄႇလႅင် ႁင်းၵူၺ်းမၼ်း ႁဝ်းၼႆႉ ယူႇတႂ်ႈဢမ်းၼၢတ်ႈၶႄႇလူင်ၼႆဝႃႈ ၶဝ်ဝႃႈၼႃႇ မိူင်းထႆႇဝၢၼ်ႇၼႆႉ။ ဢၼ်ယူႇၽၢႆႇလင်ၶႄႇထႆႇဝၢၼ်ႇ ႁႂ်ႈပၼ်ႁႅင်းၼႆႉ သမ်ႉမီးဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ်ၼၼ်ႉၶႃႈၼႃႇ ယဝ်ႉၵေႃႈ ၵူဝ်းရီးယႃးၶဝ်ၸိူဝ်းၼႆႉ ၶႄႇသွင်ဢၼ်ၼႆႉ သမ်ႉႁဵတ်းႁိုဝ်လႄႈ မၼ်းပဵၼ်ၵႂႃႇသွင်ၵိူင်းပႅတ်ႈၶႃႈလႃႇၼႆ။ယွၼ်ႉပိူဝ်ႈဝႃႈ မိူဝ်ႈၵွၼ်ႇၼႆႉ ၶႄႇထႆႇဝၢၼ်ႇ ၵျၢင်ႉၶႆႇသဵၵ်ႉၼႆႉၵေႃႈ မၼ်းၵေႃႈပဵၼ်လူင်ပွင်ၸိုင်ႈ တီႈမိူင်းၶႄႇလူင်ၶႃႈၼေႃႈ။ ၵမ်းၼႆႉ မဝ်ႇၸီႇတုင်းၼႆႉ သမ်ႉၶိုၼ်းမႃးဢွၼ်ႁူဝ် ၸၢဝ်းႁႆႈၸၢဝ်းၼႃး ႁႂ်ႈလႆႈလုၵ်ႉၽိုၼ်ႉၶႄႇလူင်ပွင်ၸိုင်ႈပႅတ်ႈၼၼ်ႉၶႃႈၼႃႇ။ ၸူႉဢဵၼ်ႁႅင်းၵူၼ်းႁႅဝ် ၸူႉသိုၵ်းႁႅဝ်လႄႈဝႃႈ ၶဝ်ဢမ်ႇၽဵင်ႇပဵင်းၼိူဝ်ၸဝ်ႈႁႆႈၸဝ်ႈၼႃးၼႆ ဢွၼ်ဢဝ်ပေႃႈမႄႈၸဝ်ႈႁႆႈၸဝ်ႈၼႃးၼႆ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ႁႂ်ႈလုၵ်ႉၽိုၼ်ႉပႅတ်ႈၶႄႇၽိူၵ်ႇၼၼ်ႉၶႃႈၼႃႇ။ ၶႄႇၽိူၵ်ႇၼႆႉၵေႃႈ ပၢႆႈၶႄႇလႅင်လူင်းမႃးယူႇၸွမ်းၵဵင်းတုင် ၼႂ်းမိူင်းတႆးႁဝ်းၸိူဝ်းၼႆႉၶႃႈၼေႃႈ၊ တၢင်းၵဵင်းႁၢႆး မႄႈသၢႆၸိူဝ်းၼႆႉ ဝၢႆးလိုၼ်းမႃး တၢင်းဢွင်ႇသၢၼ်းၶဝ် လႄႈတင်းၸဝ်ႈၾႃႉၶဝ်ၵေႃႈ ႁူမ်ႈမိုဝ်းၵၼ်ႁေတိုၵ်းၶႃႈၼေႃႈ။ ပူ ပူဝ်ႇၶျူၵ်ႉၼေႇဝိၼ်းၶႃႈၼေႃႈ သူင်ႇဢဵၼ်ႁႅင်းသိုၵ်းၶိုၼ်ႈမႃးၼႂ်းမိူင်းတႆးႁဝ်း မႃးလိုပ်ႈတိုၵ်းၶႄႇၽိူၵ်ႇဢၼ်ၼၼ်ႉၼႃႇ တင်းၸဝ်ႈၾႃႉႁဝ်း ၵမ်းလိုၼ်းသုတ်းမႃး ၶႄႇၽိူၵ်ႇၼႆႉၵေႃႈ ဢွၵ်ႇမိူင်းၵႂႃႇၶႃႈၼေႃႈ ၵႂႃႇယူႇတီႈၵုၼ်ထႆႇဝၢၼ်ႇ ယူႇမႃးတေႃႇထိုင်ႁၼ်ယၢမ်းၼႆႉၶႃႈၼေႃႈ။ ၶဝ်ၵေႃႈဢမ်ႇယွမ်းႁပ်ႉၶႄႇလႅင်ဝႃႈပဵၼ်ၶႄႇ တီႈၼႂ်းထႆႇဝၢၼ်ႇၶႃႈၼေႃႈ။ ၵမ်းၼႆႉ ၶႄႇလႅင်ၵေႃႈ သမ်ႉၶႂ်ႈလႆႈမိူင်းထႆႇဝၢၼ်ႇၼႆႉ မိူင်းထႆႇဝၢၼ်ႇၼႆႉၵေႃႈ ပဵၼ်ၵုၼ်လဵၵ်ႉလဵၵ်ႉဢၼ်ၼိုင်ႈၶႃႈၼေႃႈ ယူႇၼႂ်းၵၢင်ၼမ်ႉပၢင်ႇလၢႆႇ ၵေႃႈဢမ်ႇပေႃးၸမ်ပေႃးၵႆၵၼ်တင်းမိူင်းၶႄႇ မၼ်းၵေႃႈတေႁၢင်ႇၵႆၵၼ်မွၵ်ႈ 120 ၵီႇလူဝ်ႇၼႆၶႃႈဝႃႈၼေႃႈ။ 120 ၵီႇလူဝ်ႇၵေႃႈ တေမွၵ်ႈ 80 လၵ်းၼႆၶႃႈၼေႃႈ။ တေမွၵ်ႈ 80 လၵ်း မၼ်းၵေႃႈမီးဝႆႉၼႂ်းၵုၼ်ၼႃႈၼမ်ႉပၢင်ႇလၢႆႇဢၼ်ၼိုင်ႈ တီႈႁိမ်းမိူင်းၽိလိပ်ႉပိၼ်းၶႃႈၼေႃႈ တီႈႁိမ်းမိူင်းၽိလိပ်ႉပိၼ်း တီႈႁိမ်းမိူင်းၵျႃႇပၢၼ်ႇ ၶဝ်ၸိူဝ်းၼႆႉ မၼ်းၵေႃႈၸမ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႄႇထႆႇဝၢၼ်ႇၶဝ်ၵေႃႈ ၶႂ်ႈယူႇလွတ်ႈလွတ်ႈလႅဝ်းလႅဝ်းႁင်းၶဝ် ၶဝ်ၵေႃႈၶႂ်ႈပူၵ်းတင်ႈၸိုင်ႈမိူင်းႁင်းၶဝ် ၵူၺ်းၵႃႈ ၶႄႇလူင်ၼႆႉ သမ်ႉယွမ်းၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ပဵၼ်ပၼ်ႁႃၶႃႈၼေႃႈ။ ၵမ်းၼႆႉ ၶႄႇလူင်ၵေႃႈဝႃႈ ပေႃးဝႃႈ ဢမေႇရိၵၢၼ်ႇၶဝ်မႃးယုင်ႈၵဝ်းၼႂ်းမိူင်းႁဝ်း ၼႂ်းၵႄႈႁဝ်းၼႆ ႁဝ်းၵေႃႈတေႁႄႉႁၢမ်ႈ ၵူႈၸိူဝ်ႉၵူႈလၢႆး ၼင်ႇႁိုဝ် ဢမေႇရိၵၢၼ်ႇ ပေႃးတေဢမ်ႇၶဝ်ႈမႃးယုင်ႈၼႆၶႃႈၼေႃႈ။ ပေႃးပဵၼ်ပၢင်တိုၵ်းၵၼ်ၵေႃႈ ၶဝ်ၵေႃႈတေၽွမ်ႉတိုၵ်းၼႆၶႃႈၼေႃႈ။ ၶႄႇလူင်ၼႆႉၵေႃႈ ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉႁွၼ်ႉႁႅင်းယူႇၶႃႈၼေႃႈ။ မိူဝ်ႈဝႃး ဢမေႇရိၵၢၼ်ႇၶဝ် ဢွၵ်ႇမႃးလၢတ်ႈဝႃႈ ၶဝ်တေၶၢႆပၼ်ၵွင်ႈၵၢင်ႇလၢၵ်ႈၼၢၵ်ႈ ၶွင်မိူင်းထႆႇဝၢၼ်ႇ တႃႇတေၵႅတ်ႇၶႄၵင်ႈတူဝ်ၵဝ်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇလႅင်ၼႆႉ ၶႂ်ႈၶိုၼ်ႈယိုတ်းဢဝ်ၵုၼ်ထႆႇဝၢၼ်ႇၶႃႈၼေႃႈ။ ၶဝ်ၵေႃႈႁၢင်ႈႁႅၼ်းမႃး ၵူႈၸိူဝ်ႉၵူႈမဵဝ်း ယူႇယူႇၵေႃႈ ၵႆႉႁဵတ်းပၢင်တိုၵ်း ပၢင်ၽိုၵ်းၽွၼ်ႉသိုၵ်းၼၼ်ႉၶႃႈၼေႃႈ။ ဢဝ်မၢၵ်ႇၼႆႉ ပွႆႇသႂ်ႇၶၢမ်ႈမိူင်းထႆႇဝၢၼ်ႇၵႂႃႇ ဝၼ်းဝၼ်းၶိုၼ်းၶိုၼ်းၵေႃႈ ႁဵတ်းၶႃႈၼေႃႈ မိူဝ်ႈပီၵၢႆၼႆႉၼေႃႈ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈၵႃႈၼႆႉၼႆႉ တိုၵ်းၵၼ်မႃး ပေႃးၼႆၸိုင် ၶႄႇလႅင်လႄႈတင်းၶႄႇၽိူၵ်ႇ ႁၢမ်းၵၼ် ပေႃးၼႆၸိုင် ၵျႃႇပၢၼ်ႇၼႆႉၵေႃႈ တေၶဝ်ႈမႃးၸွႆႈၶႄႇၽိူၵ်ႇၶႃႈၼေႃႈ။ ယဝ်ႉၵေႃႈ ဢမေႇရိၵၢၼ်ႇၼႆႉၵေႃႈ တေၶဝ်ႈမႃးၸွႆႈ။ ပေႃးမႃးၸွႆႈယဝ်ႉၼႆ ၸွမ်းၸႄႈမိူင်းထႆးၸႄႈၼႆႉၵေႃႈ မၼ်းတေလႆႈၽွၼ်းတုမ်ႉယွၼ်ႈမၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းမၼ်းၵေႃႈ ဢမ်ႇပေႃးၵႆၵၼ်ႁင်ၵႃႈႁိုဝ်ၶႃႈၼေႃႈ။ မိူဝ်ႈလဵဝ်ၵေႃႈ မိူင်းထႆးၵေႃႈ ပဵၼ်ပၢင်တိုၵ်းၵၼ်တင်းမိူင်းၵမ်ႇပူးၶျႃးၵေႃႈ ပႆႇယဝ်ႉပႆႇတူဝ်ႈ ထိုင်မႃးၶၢဝ်းတၢင်း 13 ဝၼ်းယဝ်ႉၶႃႈၼေႃႈ။ 13 ဝၼ်းယဝ်ႉ သိုၵ်းထႆးၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇတီႈ 23 ၵေႃႉယဝ်ႉၼႆၶႃႈၼေႃႈ။ ဢေႃႈ 22 ၵေႃႉၼႆၶႃႈၼေႃႈ။ သိုၵ်းၵမ်ႇပူးၶျႃးတႄႉၵေႃႈ ၼမ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶိူင်ႈမိၼ်ၶွင်မိူင်းထႆး ၵႂႃႇပွႆႇမၢၵ်ႇသႂ်ႇၶဝ်ၶႃႈၼေႃႈ။ သိုၵ်းထႆးၶဝ်ယိုဝ်းၼႆႉ ၶဝ်ယိုဝ်းယိူင်းဢဝ်တီႈဢၼ်မီးသိုၵ်းၼၼ်ႉၶႃႈၼေႃႈ။ မီးသိုၵ်းၼၼ်ႉ ၶဝ်တေဢမ်ႇယိုဝ်းၵႃႈ ၵႃႈဝႃႈၵႃႈပဵၼ် မိူၼ်ၸိူင်ႉၼင်ႇ သိုၵ်းၵမ်ႇပူးၶျႃးၶဝ်ယိုဝ်းမႃးၶႃႈၼေႃႈ။ သိုၵ်းၵမ်ႇပူးၶျႃးၼႆႉတႄႉၵေႃႈ ယိုဝ်းၵႃႈဝႃႈၵႃႈပဵၼ် ဢမ်ႇႁူႉဝႃႈမၼ်းတေၵႂႃႇတူၵ်းၵႃႈလႂ် ၶႂ်ႈတူၵ်းသႂ်ႇၵႃႈလႂ်တူၵ်းၼၼ်ႉၶႃႈၼေႃႈ။ ၶႂ်ႈတူၵ်းသႂ်ႇႁိူၼ်းၵူၼ်းၼႄႇ ၶႂ်ႈတူၵ်းသႂ်ႇၵျွင်းမုၼ်ၸဝ်ႈၼႄႇ ၵျွင်းသွၼ်လွၼ်ႇႁူင်းႁဵၼ်းၼႄႇ ၼႄႇ ၸဵမ်ႁႆႈၸဵမ်သူၼ်ၸဵမ်ၼႃး ၾႆးမႆႈသူၼ်ဢွႆႈပိူၼ်ႈ ၾႆးမႆႈသူၼ်ၵူၺ်ႈ သူၼ်ၶဝ်ႈၵၢပ်ႇပိူၼ်ႈၼႆႉ ၵႂႃႇၼမ်ၼႃႇၶႃႈၼေႃႈ။ တၢင်းမိူင်းဢီႇသၢၼ်ႇပုၼ်ႉၶႃႈၼေႃႈ တၢင်းၽၢၵ်ႇဢီႇသၢၼ်ႇ တီႈလႅၼ်လိၼ်ၶဝ်ၸပ်းၵၼ်ၼႆႉၶႃႈၼေႃႈ။ တိူဝ်ႉၵူၼ်းၼႆႉၵေႃႈ ဢမ်ႇတိူဝ်ႉ ၵွပ်ႈပိူဝ်ႈဝႃႈ ၵူၼ်းၼႆႉ ပၢႆႈၵႂႃႇမူတ်းယဝ်ႉၶႃႈၼေႃႈ။ သိုၵ်းၵမ်ႇပူးၶျႃးၼႆႉ ဢဝ် BM 21 ၼၼ်ႉၶႃႈၼေႃႈ ၵွင်ႈပျွင်းလူင် ဢၼ်မီး 40 ပျွင်းၼၼ်ႉ ယိုဝ်းၵႂႃႇ ၵႃႈဝႃႈၵႃႈပဵၼ် ပေႃးတၼ်းသိုၵ်းမၢၼ်ႈၶႃႈၼႃႇ။ ပေႃးပီႈၼွင်ႉၶဝ် ၵႆႉထွမ်ႇၶၢဝ်ႇငၢဝ်း မၢၼ်ႈၶဝ်တင်းတႆးၶဝ် ယိုဝ်းၵၼ်ၼႆၼႆ မၢၼ်ႈၼႆႉ မၼ်းၵူင်ၸပ်းၶႂ်ႈလႆႈၶႃႈလူး။ မိူဝ်ႈပဵၼ်ပၢင်တိုၵ်းလႃႈသဵဝ်ႈၸိူဝ်းၼႆႉ သီႇပေႃႉ ၵျွၵ်ႉမႄးၸိူဝ်းၼႆႉ ယူႇၼိူဝ်ၵွင်းလွႆႁႃႉ ဢဝ်မၢၵ်ႇႁႆႇၶဝ်ႈမႃးၼႂ်းဝၢၼ်ႈၵူၼ်းၸိူဝ်းၼႆႉၵေႃႈ ႁဵတ်းၼႃႇ မၢၼ်ႈၼႆႉၼႃႇ။ မၼ်းၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်ၼႃႇ သိုၵ်းၵမ်ႇပူးၶျႃးၶႃႈၼေႃႈ။ ၶႂ်ႈမိူၼ်ၼၼ်ၶႃႈ။ ၵမ်ႇပူးၶျႃးၼႆႉ လႆႈမၢၵ်ႇယုပ်ႈမႃး ၵူႈတီႈၵူႈတၢင်း။ သိုၵ်းထႆးၶဝ်ၼႆႉ ၶဝ်တေတူၺ်းႁႅဝ်ၵေႃႈဝႃႈ ၵႃႈလႆႈထုၵ်ႇလီပွႆႇမၢၵ်ႇ ထုၵ်ႇလီပွႆႇမၢၵ်ႇၼႆ မၼ်းတေမီး ၼႂ်းရပူပ်ႇၸေႃးရေႇတႃႇၶွင်ၶဝ်ၼၼ်ႉၶႃႈၼႃႇ ၵႃႈလႆႈပဵၼ်တီႈတင်ႈသိုၵ်းၶဝ် တီႈယူႇသိုၵ်းၶဝ် တပ်ႉသိုၵ်းၼႆႉ ၶဝ်ၵေႃႈပွႆႇ လိူၵ်ႈလိူၵ်ႈၵေႃႈပွႆႇၵႃႈၼၼ်ႉၵူၺ်း။ ပေႃးဝႃႈပဵၼ်တိုၵ်းၸိူဝ်းၼႆႉ မိူၼ်ၸိူင်ႉၼင်ႇ တၢင်းမိူင်းပွႆးပဵတ်ႇၶႃႈၼေႃႈ ပေႃးဝႃႈသိုၵ်းၵမ်ႇပူးၶျႃးၶဝ် လၵ်ႉဢဝ်မၢၵ်ႇၵႂႃႇ ၵူႈၸိူဝ်ႉၵူႈမဵဝ်းၼႆႉ မႃးသွၼ်ႈယူႇတႂ်ႈတိုၵ်းဝႆႉ ပေႃးၼႆၸိုင် ၶဝ်ၵေႃႈၸမ်ပဵၼ် လႆႈဢဝ်မၢၵ်ႇၵႂႃႇပွႆႇသႂ်ႇတိုၵ်းဢၼ်ၼၼ်ႉလႅဝ်ၵႂႃႇၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၵမ်ႇပူးၶျႃးဝႃႈ ၶဝ်မႃးယိုဝ်းတိုၵ်းႁဝ်း ယိုဝ်းမိူင်းႁဝ်း လူႉတႅဝ်းပဵၼ်တီႈယူႇၵူၼ်းမိူင်းႁႂ်ႈၼႆ တီႈတႄႉမၼ်းၸႂ်ႈၼႆၶႃႈဝႃႈၼႃႇ။ မၼ်းပဵၼ် ၶဝ်ဢဝ်ၵွင်ႈပျွင်းလူင်ၼၼ်ႉၶႃႈၼေႃႈ မႃးဝႆႉတရၢင်းတိုၵ်းၸိူဝ်းၼႆႉ ဢဝ်ၸဵမ်မၢၵ်ႇမိုဝ်းၸိုၼ်းယၢမ်းၸိူဝ်းၼႆႉ မႃးဝႆႉႁႂ်ႈလႄႈ သိုၵ်းထႆးၶဝ်ၵေႃႈပွႆႇသႂ်ႇၶႃႈၼေႃႈ။ မၢင်ဝၼ်းၼႆႉ သိုၵ်းထႆးၶဝ်ဢဝ်တၢင်ႇၶိူင်ႈမိၼ်ၵႂႃႇၶႃႈၼေႃႈ။ မၢၵ်ႇလူင်ၼႆႉၶႃႈၼေႃႈ 500 ပွၼ်းၸိူဝ်းၼႆႉ တႃႇတေၵႂႃႇပွႆႇသႂ်ႇၵမ်ႇပူးၶျႃး။ ပေႃးၵႂႃႇၵၢင်ဝၼ်းၼႆႉ ဢမ်ႇပေႃးသူလႆႈပွႆႇၶႃႈဝႃႈ။ ပေႃးဝႃႈၵႅမ်ၵႂႃႇပွႆႇသႂ်ႇၶူဝ်သႂ်ႇတၢင်းၵေႃႈ ဢမ်ႇမီးၵူၼ်းမိူင်းၵႂႃႇမႃးၼႆ ၶဝ်ၵေႃႈဢမ်ႇလႆႈပွႆႇ ၶဝ်ၵေႃႈဝိၼ်ပွၵ်ႈမႃးၶိုၼ်းၵေႃႈမီးၼႆဝႃႈ။ ပေႃးၵမ်ႈၼမ်ၼမ်ၼႆ ၶဝ်တေၵႂႃႇပွႆႇၵၢင်ၶိုၼ်းၼႆၶႃႈဝႃႈၼႃႇ။ ပေႃးၵၢင်ၶိုၼ်းၼႆ ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းၼွၼ်းၵၼ်ၼေႃႈၶႃႈလူး။ ၶဝ်တေၵႂႃႇလိူၵ်ႈပွႆႇသႂ်ႇတီႈၶူဝ်ၸိူဝ်းၼႆႉ ၼင်ႇႁိုဝ်လူတ်ႉၵႃးၶွင်သိုၵ်းၵမ်ႇပူးၶျႃး ပေႃးတေဢမ်ႇၸၢင်ႈမႃးတေႃႉတၢင်ႇ မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်းမႃးၸွႆႈၵၼ်ၼၼ်ႉၶႃႈၼႃႇ။ ၶဝ်တေမီးပၵ်းပိူင်ဝိၼႆးသုင်ၶႃႈၼေႃႈ။ ပၵ်းပိူင် ၶဝ်ၵေႃႈႁဵတ်းၸွမ်းၵူတ်းမၢႆသိုၵ်း ဢၼ်တီႈပိူၼ်ႈတိုၵ်းၵၼ်ၼႂ်းၵမ်ႇၽႃႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵမ်ႇပူးၶျႃးၶဝ်တႄႉ ၶဝ်ဢမ်ႇသူၼ်ၶႃႈ၊ ၶႂ်ႈယိုဝ်းၵႃႈလႂ်ယိုဝ်း ၶႂ်ႈတိူဝ်ႉၽႂ်တိူဝ်ႉ ၵေႃႈႁႂ်ႈၼၼ်ႉ ပွႆႇၵႂႃႇၵႃႈဝႃႈၵႃႈပဵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ်ၸိူဝ်းၼႆႉ မၼ်းဢမ်ႇမီးဢသၢၵ်ႈဢတၢၼ်းထႅင်ႈၶႃႈၼႃႇ။ သိုၵ်းၸၢဝ်းၶိူဝ်းႁဝ်းၶႃႈ မၢင်ၸုမ်းၸိူဝ်းၼႆႉ ပေႃးသုမ်းသိုၵ်းယဝ်ႉၼႆၵေႃႈ တၢင်းယိုဝ်းတၢႆပႅတ်ႈၵေႃႈမီးၶႃႈၼႃႇ။ ပိူၼ်ႈၶၢမ်ႇယွမ်းသုမ်းပၼ်ၶဝ်ဝႃႈ ပူၵ်းမိုဝ်းပၼ်ၶဝ် ၶဝ်ၵေႃႈမႃးတီႉမႃးမတ်ႉပိူၼ်ႈၵႂႃႇ ႁမ်ႉၵႂႃႇယိုဝ်းတၢႆပႅတ်ႈၵေႃႈမီးၼႆ။ တီႈတႄႉမၼ်းၼႆႉ ပေႃးပဵၼ်ပၢင်တိုၵ်းၼႆ ပိူၼ်ႈမီးၵူတ်းမၢႆၶွင်ပၢင်တိုၵ်းၼႆၶႃႈဝႃႈ။ ပေႃးၵူၼ်းယွမ်းသုမ်းသိုၵ်းၼႆ တေဢမ်ႇလႆႈယိုဝ်းတၢႆပႅတ်ႈၼႆ။ မိူၼ်ၸိူင်ႉၼင်ႇ မိူဝ်ႈပၢင်တိုၵ်းပွတ်းႁွင်ႇၼၼ်ႉၶႃႈၼေႃႈ ၵေႃႈသိုၵ်းၵေႃႇႁၢၼ်ၶူဝ်းလၢႆးႁဝ်းၶႃႈ 18 ၵေႃႉၼၼ်ႉၶႃႈၼႃႇ။ ပီႈၼွင်ႉၶူဝ်းၶဵဝ်ၶဝ် တီႉယွပ်းမတ်ႉလႆႈၵႂႃႇ ဢဝ်ပိတ်ႉၶိုၼ်ႈၵႃးၼၼ်ႉၼႃႇ ဢဝ်ယိုဝ်းတၢႆပႅတ်ႈမူတ်းၼၼ်ႉၶႃႈၼႃႇ။ ၼၼ်ႉၼႃႇ မၼ်းပဵၼ်တီႈပိူၼ်ႈသႄႉၼႄးတင်းၼမ်တင်းလၢႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ လွင်ႈပၢင်တိုၵ်းၼႂ်းၵမ်ႇၽႃႇၼႆႉၵေႃႈ ၶႂ်ႈဝႃႈ ပဵၼ်ၵၼ်မႃး ၼမ်ၶိုၼ်ႈမႃး ၶိုၼ်ႈမႃးၶႃႈၼေႃႈ။ သိုၵ်းလုမ်ႈၾႃႉပွၵ်ႈၵမ်းသၢမ် ဢၼ်ဝႃႈၼႆႉၵေႃႈ တေပေႃႇပဵၼ်မႃးမိူဝ်ႈလႂ်တႄႉၵေႃႈ ႁဝ်းၶႃႈၵေႃႈ ပႆႇလၢမ်းလႆႈၶႃႈၼေႃႈ။ ပေႃးဝႃႈ သိုၵ်းလုမ်ႈၾႃႉပွၵ်ႈၵမ်းသၢမ် ပဵၼ်မႃးၼႆတႄႉၵေႃႈ လူဝ်ႇလႆႈဝႆႉသတိၵၼ် ႁင်းၽႂ်ႁင်းမၼ်းၼႆၶႃႈယူႇၼေႃႈ။ ပေႃးမၢၵ်ႇၼိဝ်းၶလီးယႃး ပွႆႇသႂ်ႇၵၼ် ပေႃးၼႆတႄႉ ၼိုင်ႈလုၵ်ႈၼႆႉ ၵူၼ်းၵႂၢႆၵႂႃႇ တင်းဝၢၼ်ႈတင်းမိူင်းၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီၵူဝ်တႄႉတႄႉ။ တၢင်းမိူင်းယူႇၶရဵၼ်းလႄႈ ရတ်ႉသျႃးၼႆႉၵေႃႈ ယိုဝ်းၵၼ်ဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈၶႃႈၼေႃႈ။ မိူဝ်ႈလဵဝ် ရတ်ႉသျႃးၶဝ်ၵေႃႈဝႃႈ ပေႃးႁဝ်းၵၢၼ်ႉသိုၵ်းၵၼ်တိၵ်းတိၵ်းတႄႉ ပေႃးၸမ်ပဵၼ်မႃးၵေႃႈ တေလႆႈၸႂ်ႉယူႇၼႆၶႃႈဝႃႈၼႃႇ မၢၵ်ႇၼိဝ်းၶလီးယႃးၼႆႉ။ ဢၼ်ၼၼ်ႉၵေႃႈ ၵူၼ်းၼႂ်းၵမ်ႇၽႃႇၵေႃႈ ပိူၼ်ႈၵေႃႈလၵ်ႉလွမ်မႆႈၸႂ် ပိူၼ်ႈၵေႃႈလၵ်ႉလွမ်ၵူဝ်ၼၼ်ႉၶႃႈၼေႃႈ။ ပေႃးဝႃႈ မိူၼ်ၸိူင်ႉၼင်ႇဝႃႈ လူမ်းမၼ်းၼႆႉ ယႃႇပေဝႃႈ မၢၵ်ႇမၼ်းၵႂႃႇတူၵ်းသႂ်ႇၶႃႈၼေႃႈ၊ ပိူၼ်ႈၵႂႃႇတူၵ်းသႂ်ႇတီႈၵႆၵႆႁႅဝ်း လူမ်းမၼ်းမႃးၶဝ်ႈၶူႈလင်ၼႆၵေႃႈ ဢဝ်ယဵၼ်းပဵၼ်ရူၵ်ႈမရဵင်းၵႂႃႇၶႃႈၼေႃႈ၊ ယေႃးၵႃႇတပ်း ယေႃးၵႃႇပွတ်ႇ ၸိူဝ်းၼႆႉ ဢၼ်တၢႆၵႂႃႇၼမ်ၼႃႇၼႆၶႃႈဝႃႈ။ တီႈမိူင်းဢီႈသင်ၶႃႈၵေႃႈၼႆႉ တၢင်းႁိမ်းမိူင်းဢႃႇၾၵႃႇၼိသတၢၼ်ႇၼႆႉၶႃႈၼႃႇ၊ မိူဝ်ႈၵူႈပွၵ်ႈၼႆႉ မၼ်းၵေႃႈပဵၼ်ၼႂ်းၶဵတ်ႇမိူင်းရတ်ႉသျႃး ၶဝ်မႃးဢုပ်ႉၶႃႈၼေႃႈ၊ မိူင်းသူဝ်ႇဝီႇယႅတ်ႉ ၶဝ်မႃးထူတ်ႉလွင်းမၢၵ်ႇၼိဝ်းၶလီးယႃးၶဝ်ၼႆႉၶႃႈၼႃႇ။ မၼ်းႁၢင်ႇၵႆၵၼ်ၼႆႉ ပဵၼ်ပၢၵ်ႇၵီႇလူဝ်ႇၼႆၶႃႈဝႃႈ။ ၶဝ်ၼႆႉမုင်ႈႁၼ်ၾႆးၼႆႉလုၵ်ႉလီၼႃႇၶဝ်ၼႃႇ။ ပေႃးပွႆႇလူင်းပရိုင်ႇၼႆၵေႃႈ ၾႆးဢွၵ်ႇၼႆႉလုၵ်ႉဢွၵ်ႇၶိုၼ်ႈၼႆႉ ၶဝ်ၵေႃႈတိုၵ်ႉဢွၼ်ၵၼ်ၸူမ်းတူၺ်းယူႇၶႃႈဝႃႈၼႃႇ။ ၵမ်းၼႆႉ ၽိူဝ်ႇဝႃႈဢၢႆမၼ်းမႃးၸွမ်းလူမ်းမႃးၶဝ်ႈၶူႈလင်ၼႆႉ ၵမ်ႈၽွင်ႈၵေႃႈယဵၼ်းပဵၼ်မႃးႁူၵ်းမွင်ၶေႃးၵႂႃႇ ယဵၼ်းပဵၼ်ရူၵ်ႈတပ်းရူၵ်ႈပွတ်ႇၵႂႃႇႁႂ်ႈၼႆ ဢၼ်တၢႆၵႂႃႇၼႆႉၵေႃႈၼမ်ၼႃႇၼႆၶႃႈဝႃႈၼႃႇ။ မိူဝ်ႈသူဝ်ႇဝီႇယႅတ်ႉၶဝ် ၸၢမ်းတူၺ်းမၢၵ်ႇၼိဝ်းၶလီးယႃးၶဝ်ၼၼ်ႉၶႃႈၼႃႇ။ ၼႆႉဢၼ်ပိူၼ်ႈၸၢမ်းဝႆႉၶႃႈၼႃႇ ပိူၼ်ႈၵႂႃႇလိူၵ်ႈပွႆႇဢၼ်တီႈဢမ်ႇမီးၵူၼ်းယူႇၼၼ်ႉၵူၺ်း။ တႄႇဝႃႈဢၼ်ၵူၼ်းယူႇႁၢင်ႇၵႆပဵၼ်ပၢၵ်ႇၵီႇလူဝ်ႇၼႆၵေႃႈ တၢင်းၺႃးၽွၼ်းတုမ်ႉယွၼ်ႈမၼ်းယူႇၶႃႈၼေႃႈ။ သင်ၸိူဝ်ႉဝႃႈမႃးပွႆႇသႂ်ႇဝဵင်းလူင်ပေႃးၼႆၸိုင် တီႈၵူၼ်းၼႃၼႅၼ်ႈၼႆႉ ၵူၼ်းၼႆႉတေတၢႆတၢၼ်ႇႁိုဝ်ၶႃႈၼေႃႈ။ ၶၼၢတ်ႈမိူင်းႁီႇရူဝ်ႇသျီးမႃးလႄႈ ၼႃႇၼႃႇသၵီႇၼႆႉ ဢမေႇရိၵၢၼ်ႇၶဝ်မႃးပွႆႇၼိုင်ႈဝဵင်းၼိုင်ႈလုၵ်ႈၼႆႉ သွင်လုၵ်ႈၼႆႉ ၵျႃႇပၢၼ်ႇ ဢၼ်ဝႃႈႁၢႆႉၼႃႇ ႁၢႆႉၼႃႇ ၼႂ်းၵမ်ႇၽႃႇၼႆႉ ထွၼ်သိုၵ်းဢွၵ်ႇမိူဝ်းမူတ်းၶႃႈၼေႃႈ။ ၶႄႇလႅင်ၶႄႇၽိူၵ်ႇၼႆႉ ၵၢၼ်ႉ ၵျႃႇပၢၼ်ႇၸုမ်းလဵဝ်ၶႃႈ။ မိူင်းၶႄႇၶဝ်ၼႆႉ ယႂ်ႇတႄႉယႂ်ႇဝႃႈ ယႂ်ႇမႁႃသၢၼ်ၶႃႈၼေႃႈ။ မိူင်းၵျႃႇပၢၼ်ႇၼႆႉ မီး ဢမ်ႇပေႃးၼမ်ၶႃႈ ပဵၼ်ႁိဝ်ႉလူင်းမႃးႁိမ်းမိူင်းၶႄႇၶႃႈၼႃႇ ယူႇၼႂ်းၵၢင်ၼမ်ႉပၢင်ႇလၢႆႇၼႆႉၶႃႈၼႃႇ။ ၵျႃႇပၢၼ်ႇၼႆႉ ဢဝ်ဢဵၼ်ႁႅင်းသိုၵ်းၼႆႉ ၶိုၼ်ႈမႃးၼိူဝ်ၽင်ႇႁႅဝ်လႄႈ မႃးတိုၵ်းၼႂ်းမိူင်းၶႄႇၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶႄႇသွင်ၶႄႇၼႆႉ သမ်ႉဢမ်ႇမႅၼ်ႈၵၼ်ၶႃႈၼႃႇ။ ၶႄႇလႅင်ၶႄႇၽိူၵ်ႇၼႆႉ တိုၵ်းၵၼ် ၵဝ်ၽိတ်းမႂ်း မႂ်းၽိတ်းၵဝ်။ ၵျႃႇပၢၼ်ႇမႃးတိုၵ်းမိူင်းၶဝ်ၼႆႉၵေႃႈ ၶဝ်ၵေႃႈဢမ်ႇၸၢင်ႈၵႂႃႇႁႄႉတိုၵ်းၵျႃႇပၢၼ်ႇတႄႉတႄႉၼႃႇ။ သင်ၸိူဝ်ႉဝႃႈ ၶဝ်မီးၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ဢၼ်လဵဝ်ၵၼ် ပေႃးၼႆၸိုင် တႃႇတေၵျႃႇပၢၼ်ႇပေႉၶဝ်ၼႆႉၵေႃႈ သမ်ႉဢမ်ႇမီးၵဝ်ႇ။ ယွၼ်ႉပိူဝ်ႈဝႃႈ ၶဝ်တႅၵ်ႇၵၼ် ၶဝ်ပဵၼ်သွင်ၵိူင်းဢႃႇ မိူၼ်ၸိူင်ႉၼင်ႇ သိုၵ်းတႆးႁဝ်း ၶူဝ်းလၢႆးၶူဝ်းၶဵဝ်ၼၼ်ႉၶႃႈၼေႃႈ။ ပေႃးဝႃႈမႃးတိုၵ်းၶႄႇၽိူၵ်ႇယဝ်ႉၼႆ ၶႄႇလႅင်သမ်ႉမႃးၸွႆႈၼၼ်ႉၼႃႇ။ ၸွင်ႇလၢႆးဝႃႈ ၵျႃႇပၢၼ်ႇၼႆႉ ဢဝ်ပေႉၶႄၽိူၵ်ႇဢႃႈ ၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ မိူင်းၶႄႇၼႆႉၵေႃႈ တူၵ်းပဵၼ်မိူင်းၶိုၼ်ႈၶွင်ၵျႃႇပၢၼ်ႇၵႂႃႇ လၢႆလၢႆမိူင်းၶႃႈၼေႃႈ၊ ပဵၼ်သီႇႁႃႈမိူင်းၶႃႈ။ ၵွၼ်ႇႁဝ်းတေတိုၵ်းလႆႈၶိုၼ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ၽိူဝ်ႇဝႃႈ ၶဝ်တိုၵ်းလိုပ်ႈပႅတ်ႈၶႄၽိူၵ်ႇယဝ်ႉ ၶႄလႅင်ၶိုၼ်ႈမႃးယိပ်းမိူင်းယဝ်ႉ ၸင်ႇၵွႆႈၶိုၼ်းတိုၵ်းလိုပ်ႈၵျႃႇပၢၼ်ႇဢွၵ်ႇမိူင်းၵၼ်လႆႈ။ ဢၼ်ၵျႃႇပၢၼ်ႇဢွၵ်ႇမိူင်းၵႂႃႇၼႆႉၵေႃႈ ဢမ်ႇၸႂ်ႈဝႃႈ ၶႄႇၶဝ်ၵျႃႉၼႃႇႁဝ်းလႄႈ လိုပ်ႈဢွၵ်ႇလႆႈ ဢမ်ႇၸႂ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၢၵ်ႇလူင်သွင်လုၵ်ႈ ၼိဝ်းၶလီးယႃး တီႈၶႃႈဝႃႈမိူဝ်ႈၵႆႈဢႃႈ ဢၼ်မႃးပွႆႇသႂ်ႇမိူင်းႁီႇရူဝ်ႇသီႇမႃႇ လႄႈ ၼႃႇၼႃႇသၵီႇ သွင်လုၵ်ႈၼၼ်ႉၶႃႈၼႃႇ။ ၵျႃႇပၢၼ်ႇဢၼ်မီးယူႇတီႈၼႂ်းမိူင်းမၢၼ်ႈ သိုၵ်းၵျႃႇပၢၼ်ႇဢၼ်ဢွင်ႇသၢၼ်းႁွင်ႉမႃးၸိူဝ်းၼႆႉၶႃႈၼေႃႈ၊ ဢၼ်ၵႂႃႇမီးယူႇၼႂ်းမိူင်းၵဝ်းလီတႂ်ႈ မီးယူႇတီႈၼႂ်းမိူင်းၶႄႇၸိူဝ်းၼႆႉ ဢမေႇရိၵၢၼ်ႇဝႃႈ ႁႂ်ႈသူထွၼ်သိုၵ်းဢွၵ်ႇမူတ်းမူတ်းၼႃႇဝႃႈ၊ ႁႂ်ႈမိူဝ်းယူႇၶိုၼ်းမိူင်းသူမူတ်းမူတ်း၊ ႁႂ်ႈၶျႃႉၵွင်ႈၵၢင်ႇလင်လင်မူတ်းမူတ်းၼႆ။ ပေႃးဝႃႈသူဢမ်ႇၶျႃႉထႅင်ႈ ပေႃးၼႆၸိုင် ႁဝ်းတေတူပ်ႇထႅင်ႈမိူင်းတူဝ်ႇၵျူဝ်ႇၼႆ။ ဢမေႇရိၵၢၼ်ႇမႃးပိုၼ်ၽၢဝ်ႇၸိူင်ႉၼႆၵေႃႈ ၵျႃႇပၢၼ်ႇၶဝ်ၵေႃႈၵူဝ်၊ ၵျႃႇပၢၼ်ႇၶဝ်ၵေႃႈတူၵ်းၸႂ်ၶႃႈၼေႃႈ။ ယုၵ်ႉထူင်းၶၢဝ်ၶႃႈ ပူတ်းၸွမ်ပိဝ်ၶဝ်လူင်းႁႅဝ်လႄႈ ဢဝ်ဢႃႇလၢမ်ႇသီၶၢဝ်ၼၼ်ႉၶိုၼ်ႈႁႅဝ်ၵေႃႈ ႁဝ်းယွမ်းသုမ်းပၼ်ဢမေႇရိၵၢၼ်ႇယဝ်ႉၼႆၶႃႈၼေႃႈ။ တင်ႈတႄႇၼၼ်ႉမႃးၼႆႉ ဢမေႇရိၵၢၼ်ႇၸႂ်ႉၶဝ်ဝၢင်းၶိူင်ႈပႅတ်ႈမူတ်း ၶျႃႉၵွင်ႈၵၢင်ႇလင်ၼၵ်း မိူၼ်ၸိူင်ႉၼင်ႇၸဝ်ႈၶုၼ်သႃႇၶျႃႉပၼ်မၢၼ်ႈၼၼ်ႉၶႃႈၼႃႇ။ ႁဵတ်းၼၼ်ႁေၵေႃႈ ၵမ်းၼႆႉ ဢမေႇရိၵၢၼ်ႇၼႆႉ ဢဝ်ဢဵၼ်ႁႅင်းၵွင်တပ်ႉမၼ်းၼႆႉ မႃးဝၢင်းဝႆႉတီႈၼႂ်းမိူင်းၵျႃႇပၢၼ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၶဝ်မႃးဢဝ်ႁူမ်ႇလူမ်ႈပၼ်မိူင်းၵျႃႇပၢၼ်ႇ၊ ၵျႃႇပၢၼ်ႇၼႆႉ မီးသိုၵ်းဢဝ်ၼႆ မီးသိုၵ်းၵေႃႈ မီးသိုၵ်းဝႆႉၵႅတ်ႇၶႄၵၢင်တူဝ်ၵဝ်ႇၵူၺ်းၼႆ ပၼ်ဢဵၼ်ႁႅင်းၶဝ်ယႂ်ႇတႄႉတႄႉ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးပၼ်ဢဵၼ်ႁႅင်းမၼ်းယႂ်ႇၼႆ မၼ်းၸၢင်ႈၵႂႃႇလုၵ်ႉလၢမ်းဢဝ်မိူင်းပိူၼ်ႈ မၼ်းႁၢႆႉၼႃႇၶႃႈၼႃႇ ၵျႃႇပၢၼ်ႇၼႆႉၶႃႈၼႃႇ ႁၢႆႉၼႃႇ။ ၵႂႃႇတိုၵ်းမၢၼ်ႈ မၢၼ်ႈပေႃးၵၢၼ်ႉၶႃႈၼေႃႈ၊ တိုၵ်းၶႄႇ ၶႄႇပေႃးၵၢၼ်ႉ၊ တိုၵ်းၵူဝ်းရီးယႃး ၵူဝ်းရီးယႃးပေႃးၵၢၼ်ႉၼႃႇ။ တၢင်းႁၢႆႉမၼ်းၼႆႉ မွၵ်ႈၵႃႈၼၼ်ႉၼႃႇ။ ပေႃးႁၼ်ၵူၼ်းၸၢႆးၽၼ်းတၢႆၶႃႈၼေႃႈ၊ ပေႃးႁၼ်မႄႈယိင်းၵေႃႈ ၵၼ်ႉၸၼ်ၼွၼ်းၸွမ်းၶႃႈၼႃႇ။ ပူႇၶျူဝ်းဢွင်ႇသၢၼ်းၵေႃႈ တႅပ်းတတ်းသဵၼ်ႈၸႂ်မၼ်းၶႃႈၼေႃႈ။ ၶိုၼ်းလႆႈ တိုၵ်းၶိုၼ်းၵျႃႇပၢၼ်ႇဢွၵ်ႇမိူင်းၵႂႃႇ မၼ်းၵေႃႈပဵၼ်ၵႂႃႇၵူၼ်းၵႂႃႇႁွင်ႉမႃးၶႃႈၼႃႇ။ ပေႃးဢမ်ႇႁဵတ်းၼၼ်ၼႆ မၼ်းတေမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းတိၵ်းတိၵ်းၶႃႈၼႃႇ။ မၼ်းႁၢႆႉၼႃႇ။ ဢၼ်ၵွပ်ႈပိူဝ်ႈဝႃႈ ဢွင်ႇသၢၼ်းၶဝ်ႁၢဝ်ႈၼႃႇ ႁၢႆႉၼႃႇ ႁဵတ်းလႄႈတိုၵ်းပေႉၼႆၼႆႉ ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၶဝ် မၢၵ်ႇလူင်သွင်လုၵ်ႈ မႃးပေႉသႂ်ႇမိူင်းၶဝ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၼိဝ်းၶလီးယႃးၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ ပီႈၼွင်ႉၶဝ်။ မိူဝ်ႈလဵဝ်ၼႆႉ သင်ၸိူဝ်ႉဝႃႈ ပိူၼ်ႈဢဝ်ဢၼ်ၼၼ်ႉမႃးပွႆႇသႂ်ႇၵၼ် ပေႃးၼႆၸိုင် မိူင်းၼႆႉပဵၼ်ၽဝ်ႇတဝ်ႈ ပဵၼ်ၽဝ်ႇတဝ်ႈၵႂႃႇၶႃႈၼေႃႈ။ ၵူၼ်းႁဝ်းၼႆႉၵေႃႈ တေပဵၼ်ယေႃးၵႃႇ တၢင်းပဵၼ်ႁေတၢႆ။ ဢၼ်တီႈတူၵ်းသႂ်ႇတီႈမိူင်း ဢၼ်တီႈၵူၼ်းယူႇၼၼ်ႉတႄႉ မၼ်းတၼ်းႁၼ်ၸၢၵ်ႇၼေႃႈၶႃႈ။ လဵၵ်းၸိူဝ်းၼႆႉၵေႃႈ ၸိူမ်းမူတ်းၼႆၶႃႈဝႃႈၼႃႇ မၼ်းမႆႈႁႅင်းၼႃႇ။ မၼ်းပဵၼ်ၸိူင်ႉၼၼ် ၵေႃႈ ယႃႇႁႂ်ႈမၼ်းၵိူတ်ႇၶိုၼ်ႈၶႃႈၼေႃႈ။ ႁႂ်ႈဝၢၼ်ႈမိူင်းၼႆႉ ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇၶႃႈၼေႃႈ။ ႁႂ်ႈႁဝ်းၶႃႈ ပေႃးလႆႈယူႇလီၵိၼ်ဝၢၼ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉ ၵႅင်ႉၶေႃးသႅၼ်ႇတိူဝ်ႇၶႃႈၼေႃႈ ႁဵတ်းႁႂ်ႈႁဝ်းၶႃႈလႆႈတုၵ်ႉၶၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းထၼႃးၶၢၼ်းၵသိၵွၼ်းထႆးၶွင်ၶႃႈ မီးဝႆႉဢႅပ်ႉၼႆႉၶႃႈၼႃႇ ပိူၼ်ႈပၼ်ၵူတ်းဢူၼ်းငိုၼ်းၵၼ်ၼေႃႈၶႃႈ။ ၶႃႈၼႆႉ ၵႅမ်ၵႂႃႇဢူၼ်းငိုၼ်းပၼ်ပိူၼ်ႈၵေႃႈဢမ်ႇလႆႈ မိူဝ်ႈလဵဝ်ၼႆႉ တေလႆႈၵႂႃႇၵႄႈၶႆတီႈထၼႃးၶၢၼ်းၶႃႈဝႃႈ။ ၶႃႈၵေႃႈ ပႆႇလႆႈၵႂႃႇၵႄႈၶႆၶိုၼ်း တေလႆႈၵႂႃႇမႄးထၢႆႇႁုပ်ႈၼႃႈၶႃႈႁဝ်းႁေၼႆၶႃႈဝႃႈ ၶဝ်တႅမ်ႈမႃးၼၼ်ႉတႄႉၶႃႈၼႃႇ။ ယွၼ်ႉပိူဝ်ႈသင်လႄႈ မၼ်းပဵၼ်လွင်ႈၸိူင်ႉၼႆဢႃႇ ၼႆ ၵူၼ်းတၢင်ႇလဝ်ႈႁဝ်းၶႃႈၼႆႉၵေႃႈ ဢမ်ႇၸၢင်ႈသိုဝ်ႉသိမ်းထူဝ်းရသပ်းယဝ်ႉၶႃႈ။ မိူဝ်ႈလဵဝ်ၼႆႉ တၢင်းမိူင်းထႆး ပိူၼ်ႈပိၵ်ႉပႅတ်ႈမူတ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႄႇယွၵ်ႇလႅၼ် ၶႄႇၵျႃးၽႅၼ်ႉၸိူဝ်းၼႆႉၶႃႈၼေႃႈ မႃးယွၵ်ႇလႅၼ်ဢဝ်ငိုၼ်းပိူၼ်ႈ ၼိူဝ်ဢွၼ်ႇလၢႆး တၢင်းမိူင်းထႆးၼႆႉ လူႉသုမ်းၼမ်ၼႃႇၼၼ်ႉၶႃႈၼႃႇ။ ႁဵတ်းႁႂ်ႈထၼႃးၶၢၼ်းၸိူဝ်းၼႆႉၵေႃႈ လႆႈသၢႆႈယေႃႇသၢႆႈတႅၼ်းငိုၼ်းပိူၼ်ႈၼမ်ၼႃႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈပိၵ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပီႈၼွင်ႉဢၼ်ၼမ်ၵဵဝ်ႇသင်ၵၼ်တင်းၵႅင်ႉၶေႃးသႅၼ်ႇတိူဝ်ႇၸိူဝ်းၼႆႉ လႆႈႁပ်ႉၽွၼ်းယွၼ်ႈတၢင်းတုၵ်ႉၶမၼ်းၸွမ်းၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၵေႃႈ ႁၢင်ႈမၼ်းတႅၵ်ႇယဝ်ႉၶႃႈ တီႈၼႂ်းမိူင်းၶမဵၼ်ၸိူဝ်းၼႆႉၶႃႈၼေႃႈ။ တၢင်းမိူင်းသူၺ်ႇၵူဝ်ႇၵူဝ်ႇ မိူင်းမၢၼ်ႈၸိူဝ်းၼႆႉၵေႃႈ မၢၼ်ႈၶဝ်ၵေႃႈၽဵဝ်ႈ ယၢင်းၶဝ်ၵေႃႈၽဵဝ်ႈ။ ၵမ်းၼႆႉသမ်ႉ မိူဝ်းၵႂႃႇတၢင်းမိူင်းတႆးပွတ်းႁွင်ႇၼႆၶႃႈဝႃႈ ၶႃႈယိၼ်းၶၢဝ်ႇၼႆၶႃႈၼႃႇ ဢမ်ႇၸၢင်ႈပၢႆႈၵႂႃႇလႆႈယဝ်ႉဝႃႈ။ ႁူဝ်ၼႃႈၶႄႇၵႅင်ႉၶေႃးသႅၼ်ႇတိူဝ်ႇၼႆႉ ပၢႆႈၵႂႃႇၼႂ်းမိူင်းတႆးပွတ်းႁွင်ႇ မီးသိုၵ်းၸုမ်းၼိုင်ႈၼႆၶႃႈဝႃႈ ဢဝ်ႁူမ်ႇလူမ်ႈဝႆႉပၼ်ၶဝ်ၼႆၶႃႈဝႃႈၼႃႇ။ ယႃႇပေလၢတ်ႈဢွၵ်ႇၵႃႈလႂ်ၼႆၶႃႈဝႃႈ ၶဝ်တဵၵ်းတဵင်ၵူၼ်းမိူင်းဝႆႉၶႃႈၼေႃႈ။ လၢတ်ႈဢွၵ်ႇၼႆဢမ်ႇလႆႈ ပေႃးလၢတ်ႈဢွၵ်ႇတႄႉ ႁဝ်းတေမႃးဢဝ်သူတၢႆဢိူဝ်ႈၼႆဝႃႈ လွၵ်ႇၵူၼ်းမိူင်းဝႆႉထႅင်ႈၶႃႈၼႃႇ။ သိုၵ်းၸုမ်းၼၼ်ႉၵေႃႈ ၸုမ်းလႂ်ၼႆၵေႃႈ ဝူၼ်ႉတူၺ်းဢဝ်ၶႃႈ ဢၼ်ဢုပ်ႇဢူဝ်းမိူင်းတႆးပွတ်းႁွင်ႇ မိူဝ်ႈလဵဝ်ၼႆႉၶႃႈၼေႃႈ။ ၶႄႇလပ်းသိင်ႇ ၶႄႇၶေႃးသႅၼ်ႇတိူဝ်ႇၼႆႉၵေႃႈ ဢမ်ႇလီၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၶူဝ်ႇဝိတ်ႉ-19 ၼႆႉ လုၵ်ႉမိူင်းလႂ်မႃးၶႃႈ ပီႈၼွင်ႉၶဝ်ၼေႃႈ။ လုၵ်ႉမိူင်းလႂ်မႃးၼၼ်ႉၵေႃႈ မႃးပၼ်ၵူၼ်းတၢင်းတုၵ်ႉၶ ၼႂ်းမိူင်းၶူင်းၵၢင် ၼႂ်းၵမ်ႇၽႃႇၶႃႈ လႆႈတုၵ်ႉၶယွၼ်ႉၶဝ် ပေႉၸႂ် လႆႈတၢႆ လႆႈႁၢႆ လႆႈၶႂၢႆယွၼ်ႉၶဝ်ၶႃႈၼေႃႈ။ ဝၢႆးၶူဝ်ႇဝိတ်ႉ-19 ႁၢႆၵႂႃႇယဝ်ႉၼႆ သမ်ႉပွႆႇၽူႈလၵ်ႉၵူၼ်းၸူၼ်မႃးထႅင်ႈၶႃႈၼႆႉ လၵ်ႉဢဝ်ငိုၼ်းၼႂ်းထၼႃးၶၢၼ်းၶႃႈၼေႃႈ။ ၵမ်ႈၽွင်ႈၵဵပ်းငိုၼ်းမႃး ပီယၢဝ်းၶၢဝ်းႁိုင် တႄႇမိူဝ်ႈပဵၼ်ၼုမ်ႇပဵၼ်သၢဝ်ပုၼ်ႉ တေႃႇထိုင်ပေႃးၵႄႇပေႃးထဝ်ႈ ငိုၼ်းၼႂ်းဝၼ်းသီးၼႆႉ မီးလၢႆသႅၼ်လၢႆလၢၼ်ႉၵေႃႈ ၵႂႃႇပႅတ်ႈႁႂ်ႈမူတ်းၼႆၶႃႈဝႃႈၼႃႇ။ ႁဵတ်းၼႆ မိူဝ်ႈဝၼ်းၼၼ်ႉၼႆႉ ပိူၼ်ႈပွႆႇယေႃးၵႃႇ ၶူဝ်ႇဝိတ်ႉ-19 မႃးၶႃႈၼေႃႈ မႃးႁႅမ်ၵူၼ်းၼႂ်းၵမ်ႇၽႃႇ။ ၵမ်းၼႆႉ ပိူၼ်ႈသမ်ႉပွႆႇၽူႈလၵ်ႉၵူၼ်းၸူၼ်မႃးထႅင်ႈၶႃႈၼႆႉၼႃႇ ၸူၼ်ၵႂႃႇတင်းဝၢၼ်ႈတင်းမိူင်းၶႃႈၼေႃႈ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ လႆႈႁဵတ်းႁႂ်ႈၵူၼ်းႁဝ်းၶႃႈ လႆႈတုၵ်ႉၶ လႆႈထုၵ်ႇယၢပ်ႇ တၢင်းယၢပ်ႇၽိုတ်ႇၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။